ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 27 ဝၼ်း လိူၼ်ထူၼ်ႈ 5 ပီ 2026 ပီတႆးႁဝ်းၶႃႈ 2122 လိူၼ် 7 မႂ်ႇ 12 ၶမ်ႈ ပဵၼ်ဝၼ်းဢင်းၵၢၼ်းၼႆႉၶႃႈၼေႃႈ။ ႁူပ်ႉထူပ်းၸွမ်းၶၢဝ်ႇၸၢႆးၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆႉၶႃႈၼေႃႈ။ ၶမ်ႈၼႆႉၼႆႉၵေႃႈ ၶႂ်ႈမႃးၽၢၵ်ႇတွၼ်ႈပၼ်ထိုင် ဢၼ်ပဵၼ်ၼုမ်ႇႁၢႆးၸၢႆးယိင်းတႆးႁဝ်းၶဝ် ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ တင်းမူတ်းတင်းသဵင်ႈၼႆႉၶႃႈ။ ဢၼ်ပဵၼ်ႁဝ်းၶႃႈၵေႃႈ ပဵၼ်လုၵ်ႈပဵၼ်လၢင်းၶႃႈၼေႃႈ။ ဢၼ်ပေႃႈမႄႈႁဝ်းၶႃႈ လႆႈၵိူတ်ႇႁဝ်းၶႃႈ ယႂ်ႇမႃးၵႃႈသုင်မႃးၶႃႈၼေႃႈ။ ၸိူင်ႉၼႆၼႆႉ ပေႃႈမႄႈႁဝ်းၶႃႈ လဵင်ႉလူလုမ်းလႃးႁဝ်းမႃး ႁႂ်ႈလႆႈၶႂ်ႈယွႆႉၶႃႈၼေႃႈ။ တင်ႈတႄႇႁဝ်းမီးယူႇၼႂ်းတွင်ႉမႄႈႁဝ်းပုၼ်ႉၶႃႈၼေႃႈ။ ႁဝ်းၵေႃႈထုၵ်ႇလီလႆႈတွပ်ႇတႅၼ်းၶိုၼ်း ၵုင်ႇၵျေးၸူးမႄႈၼႆႉၶႃႈၼေႃႈ။ ယဝ်ႉၵေႃႈ ပေႃႈမႄႈဢၼ်ဝႃႈၼႆႉၼႆႉ ႁၵ်ႉလုၵ်ႈလၢင်း ၸဵမ်မိူဝ်ႈလုၵ်ႈလၢင်းပႆႇၵိူတ်ႇႁၼ်ၼႃႈမႃးၼႆႉၶႃႈၼေႃႈ။ ပေႃးဝႃႈယိၼ်းၶၢဝ်ႇဝႃႈ မႄႈႁဝ်းၼၼ်ႉ ပႃးတွင်ႉယဝ်ႉ ၸပ်းပတိသၼ်ႇထေႇယဝ်ႉၼႆၵေႃႈ ဢၼ်ပဵၼ်ပေႃႈၼႆၵေႃႈ ၸူမ်းၼႆၶႃႈၼေႃႈ။ ဢေႃႈ ၵဝ်ၼႆၵေႃႈ ၵဝ်တေလႆႈပဵၼ်ပေႃႈၵူၼ်းယဝ်ႉ။ ဢၼ်ပဵၼ်မႄႈၼႆၵေႃႈ ၵဝ်ၼႆတေလႆႈပဵၼ်မႄႈၵူၼ်းယဝ်ႉ။ တေမီးၵူၼ်းမႃးသိုပ်ႇၸိူဝ်ႉသၢႆၶိူဝ်းႁဝ်းယဝ်ႉ။ တေမီးၵူၼ်းမႃးပုတ်ႈတိၼ်တၢင်မိုဝ်းႁဝ်းယဝ်ႉ။ တေမီးၵူၼ်းမႃးပုတ်ႈဢဝ် ဢမူၺ်ႇၶူဝ်းၶွင် ၵႅဝ်ႈသႅင်ငိုၼ်းၶမ်း တိုၵ်ႉႁႆႈလွၵ်းၼႃး မႃႉလႃးဝူဝ်းၵႂၢႆး လူတ်ႉၵႃးၶွင်ႁဝ်းယဝ်ႉၼႆ ပေႃႈမႄႈၼႆႉ ၸူမ်းၸႂ်ဝႆႉၸိူင်ႉၼႆၼႆၶႃႈၼေႃႈ။ မိူဝ်ႈႁဝ်းမႃးတီႈပတိသၼ်ႇထေႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈသင်လႄႈၼႆ ၵူၼ်းႁဝ်းမၼ်းၸူမ်းၸႂ်လႃႇၼႆ ဢမ်ႇဝႃႈၵူၼ်း ဢမ်ႇဝႃႈသတ်းၶႃႈၼေႃႈ။ တေႃႈၼင်ႇတူဝ်သတ်းတတ်းမႅင်းၶဝ်ၵေႃႈ ၶဝ်တင်းႁၵ်ႉလုၵ်ႈၶဝ်ၵေႃႈၶႃႈၼေႃႈ။ ဢၼ်ပဵၼ်ၵႂၢမ်းထုင်းၸၢမ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ လၢတ်ႈဝႆႉ ၵႂၢမ်းမိူဝ်ႈမိုၼ်းသိုၼ်းၵွၼ်ႇၶႃႈၼေႃႈ။ ၶဝ်ဝႃႈ ၸိူဝ်ႉဝူင်ႈၵေႃႈဝူင်ႈပႅင်းၼႆၶႃႈၼေႃႈ၊ ၸိူဝ်ႉမႅင်းၵေႃႈမႅင်းႁၵ်ႉၼႆၶႃႈၼေႃႈ။ ယဝ်ႉၵေႃႈ ပွင်ႇဝႃႈ ၸိူဝ်ႉၶိူဝ်းၽႂ်ၵေႃႈမၼ်းႁၵ်ႉ လုၵ်ႈလၢင်းၽႂ်ၵေႃႈမၼ်းႁၵ်ႉၼႆ ပွင်ႇဝႃႈၼႆၶႃႈၼေႃႈ။ တေႃႈၼင်ႇၼူၵ်ႉၼင်ႇၵႆႇၶႃႈၼေႃႈ၊ ၶဝ်မီးလုၵ်ႈမႃးယဝ်ႉၼႆၵေႃႈ ၶဝ်ႁၵ်ႉလုၵ်ႈလၢင်းၶဝ်တႄႉတႄႉၶႃႈ။ မိူၼ်ၸိူင်ႉၼင်ႇၼူၵ်ႉၶႃႈၼေႃႈ၊ ႁဝ်းၶႃႈတေလႆႈႁၼ်ၼူၵ်ႉသွင်တူဝ်ၽူဝ်မေး၊ မၢင်ပွၵ်ႈၼူၵ်ႉၸွၵ်ႇၶႃႈၼေႃႈ၊ ႁဝ်းၶႃႈလႆႈႁၼ်၊ မၢင်ပွၵ်ႈၵေႃႈၼူၵ်ႉမူၺ် ၼူၵ်ႉဝူၺ်ၼႆၵေႃႈဝႃႈၶႃႈၼေႃႈ။ မၢင်ပွၵ်ႈၵေႃႈပဵၼ်ၼူၵ်ႉတူႈ၊ မၢင်ပွၵ်ႈၵေႃႈၼူၵ်ႉသိၵ်ႉၵေႃႈလွႆးၼႆၶႃႈၼေႃႈ။ ၶဝ်ႁဵတ်းႁင်းၶႃႈၼေႃႈ၊ သွင်တူဝ်ၽူဝ်မေး ဢွၼ်ၵၼ်ႁဵတ်းႁင်း ၵႂႃႇၵၢပ်ႈယိူဝ်ႈၵၢပ်ႈယႃႈ ဢမ်ႇၼၼ်ၵေႃႈ ၵႂႃႇၵၢပ်ႈဝႂ်မႆႉ လုၵ်ႉတူၼ်ႈပုၼ်ႉမႃးတူၼ်ႈၼႆႉၼႆ ဝိၼ်ၵႂႃႇဝိၼ်မႃးၼႆ လီတူၺ်းၼႃႇၶႃႈၼေႃႈ။ ပေႃးႁဝ်း ၵွပ်ႈပိူဝ်ႈဝႃႈ ႁဝ်းၶႃႈၼႆႉ ပဵၼ်လုၵ်ႈၸဝ်ႈႁႆႈၸဝ်ႈၼႃးၶႃႈၼေႃႈ၊ ပဵၼ်လုၵ်ႈၸဝ်ႈႁႆႈၸဝ်ႈၼႃးၼႆ ၸွမ်းႁိမ်းၽင်ႇၼႃးၼႆႉ မၼ်းတေမီးတူၼ်ႈမႆႉၶႃႈၼေႃႈ၊ တူၼ်ႈမႆႉသလွမ် တူၼ်ႈမႆႉမွင် မႆႉၵူႈၸိူဝ်ႉၸိူဝ်ႉၶႃႈၼေႃႈ၊ မီးယူႇၽင်ႇၼႃးၶႃႈၸိူဝ်းၼႆႉ။ ႁဝ်းၶႃႈတေလႆႈႁၼ်ၼူၵ်ႉဢွၼ်ႇၶဝ်ၶႃႈၼေႃႈ၊ ၼူၵ်ႉသိၵ်ႉၵေႃႈလွႆးၶဝ် ၼူၵ်ႉတူႈၶဝ်ၸိူဝ်းၼႆႉ မႃးႁဵတ်းႁင်းၶႃႈၼေႃႈ၊ ၼူၵ်ႉမူၺ်ၸိူဝ်းၼႆႉၶႃႈၼေႃႈ။ ၵႂႃႇၵၢပ်ႈဢဝ်ယိူဝ်ႈၼႂ်းလွၵ်းၼႃးၼၼ်ႉ ဝိၼ်ၶိုၼ်ႈမႃးၼိူဝ်တူၼ်ႈမႆႉၶႃႈၼေႃႈ၊ မႃးသၢၼ်ႁဵတ်းႁင်းၶဝ်။ ပေႃးယဝ်ႉၵေႃႈ ၶိုၼ်းၵႂႃႇၵၢပ်ႈမႃးထႅင်ႈ သွင်တူဝ်ၽူဝ်မေး ပဵၼ်ႇၵႂႃႇပဵၼ်ႇမႃး ပၼ်ႇၵႂႃႇပၼ်ႇမႃးၶႃႈၼေႃႈ။ ၶဝ်ႁဵတ်းႁင်းၶဝ် တႃႇတေၶႆႇၶႃႈၼေႃႈ။ ပေႃးတွၼ်ႈတႃႇတူဝ်ၶဝ် သွင်တူဝ်ၽူဝ်မေးတႄႉ ၼွၼ်းတီႈလႂ်ၵေႃႈလႆႈၼႆၶႃႈၼေႃႈ၊ ၼိူဝ်ၵိင်ႇမႆႉၼႆၶႃႈၼေႃႈ။ ၼွၼ်းၵိင်ႇမႆႉသုင်သုင် ၼႂ်းၽူၺ်းမႆႉဢၼ်ၼႃၼႃၼၼ်ႉၼႆၵေႃႈ ဢီႈသင်ၵေႃႈဢမ်ႇႁၼ်ၶဝ်ယဝ်ႉၶႃႈ။ ၶဝ်ၼွၼ်းလပ်းလီ။ ၵူၺ်းၵႃႈဝႃႈ ပေႃးမိူဝ်ႈလူဝ်ႇလဵင်ႉလုၵ်ႈလဵင်ႉလၢင်းမႃးၼႆ တေလႆႈႁဵတ်းပၼ်ႁင်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼူၵ်ႉၼႆႉမၼ်းမီးၶႆႇ ၶႆႇမၼ်းၼႆႉမူၼ်းၶႃႈၼေႃႈ၊ မၼ်းၸၢင်ႈတူၵ်းၵႂႃႇၶႃႈၼေႃႈ။ ပေႃးၶႆႇဢွၵ်ႇမႃးၼႆၶႃႈၼႃႇ ပေႃးဢမ်ႇမီးႁင်း ယွၼ်ႉပိူဝ်ႈၼၼ် တေႃႈၼင်ႇၼူၵ်ႉၶဝ်တင်းႁူႉၶႃႈၼေႃႈ။ ပေႃးဝႃႈ မႃးၶႆႇယဝ်ႉ ႁဵတ်းႁင်းယဝ်ႉ မႃးၶႆႇ။ ပေႃးမႃးၶႆႇယဝ်ႉၼႆၵေႃႈ မီးသၢမ်သႂ်ႇ သီႇႁႃႈၶႆႇၶႃႈၼေႃႈ။ ၼူၵ်ႉမႄႈၼႆႉၵေႃႈ တေမႃးငွမ်းပၼ်ထၢတ်ႈဢုၼ်ႇၶွင်ၶႆႇၼၼ်ႉၶႃႈၼႃႇ။ ဢမ်ႇဝႃႈၵႆႇ ဢမ်ႇဝႃႈၼူၵ်ႉၶႃႈၼေႃႈ ႁဵတ်းႁင်းၸိူင်ႉၼႆဢႃႉ။ ငွမ်းပၼ်ထၢတ်ႈဢုၼ်ႇမၼ်းၼႆႉ ႁဵတ်းႁႂ်ႈၶႆႇၼႂ်းမၼ်းၼၼ်ႉ ပေႃးယဵၼ်းပဵၼ်တူဝ်မႃး တေႃႇထိုင်ပေႃးတႅၵ်ႇၵၼ်ၼႆႉ တေၸႂ်ႉၶၢဝ်းယၢမ်းယူႇမွၵ်ႈ 10 ဝၼ်း 15 ဝၼ်း 20 ဝၼ်း ၸိူင်ႉၼႆၶႃႈၼေႃႈ။ ၸင်ႇၵွႆႈတႅၵ်ႇပဵၼ်တူဝ်မႃး။ ဢၼ်ပဵၼ်ၼူၵ်ႉတူဝ်ပေႃႈၼႆႉၵေႃႈ ၵႂႃႇႁႃယိူဝ်ႇမႃးပၼ်တူဝ်မႄႈၵိၼ်ၶႃႈၼေႃႈ။ တူဝ်မႄႈၵေႃႈ ယူႇယူႇၵေႃႈ လူင်းႁႃၵိၼ်ႁင်းၵူၺ်းၶႃႈၼေႃႈ။ ပေႃးဝႃႈတႅၵ်ႇပဵၼ်လုၵ်ႈပဵၼ်လၢင်းမႃးၼႆ ဢမ်ႇဝႃႈတူဝ်ပေႃႈ ဢမ်ႇဝႃႈတူဝ်မႄႈၶႃႈၼေႃႈ ၵႂႃႇၵၢပ်ႈယိူဝ်ႇၶႃႈၼေႃႈ မႃးလဵင်ႉလုၵ်ႈႁႂ်ႈၼႆၶႃႈၼေႃႈ။ ပေႃးၵူၼ်းဝႃႈဢီႈသင်ဝႃႈၼႆ မႃးၸမ်ႁင်းၶဝ်ၼႆ ၶဝ်တေဢမ်ႇပၢႆႈၵႂႃႇတၢင်းလႂ်ၶႃႈ။ ၶဝ်ပႂ်ႉလွမ်ပႂ်ႉတူၺ်း ဝိၼ်ၽတ်ႉၵႂႃႇၽတ်ႉမႃးႁႂ်ႈၼႆၶႃႈၼေႃႈ။ ၶဝ်ၵူဝ်ပိူၼ်ႈဢဝ်လုၵ်ႈၶဝ်ၵႂႃႇၶႃႈၼေႃႈ။ မိူၼ်ၸိူင်ႉၼင်ႇၵႆႇၼႆႉ ၶႅၼ်းထၢင်ႇၸႅင်ႈၶႃႈ။ ၵႆႇမႄႈလုၵ်ႈဢွၼ်ႇၼႆႉ ႁဝ်းလဵပ်ႈၸမ်ၼႆႉ ဢမ်ႇလႆႈၶႃႈၼႃႇ။ မၼ်းမႃးၽၢပ်ႇႁဝ်း မႃးသၵ်းႁဝ်း။ ပေႃးဝႃႈမၼ်းဢမ်ႇမီးလုၵ်ႈဢွၼ်ႇၼႆ မၼ်းၵူဝ်ၵူၼ်းပေႉၸႂ်ၶႃႈ ၵႆႇၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵႆႇၵေႃႈတင်းႁၵ်ႉလုၵ်ႈၶႃႈၼေႃႈ။ ၶၢမ်ႇၸုၼ်ႉဢသၢၵ်ႈသၢႆၸႂ်ၸဝ်ႈၵဝ်ႇ ႁႂ်ႈၵႅတ်ႇၶႄႁႄႉၵင်ႈပၼ်လုၵ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ႁုင်ႉဝႃႈ ယဵဝ်ႇဝႃႈ ဢီႈသင်ဝႃႈၼႆ တေမႃးသဵဝ်ႈဢဝ်လုၵ်ႈၶဝ်ၵႂႃႇၼၼ်ႉၼႆ ၵႆႇမႄႈၼႆႉ ဢမ်ႇပၢႆႈၶႃႈၼႃႇ။ ပၢႆႈၽၢပ်ႇပႃးႁုင်ႉၼႆၵွၼ်ႇၶႃႈၼေႃႈ။ ႁုင်ႉၼႆႉ မဵဝ်းၵိၼ်ၵႆႇဢႃႉ။ ၵႆႇၼႆႉ ဢမ်ႇတွၼ်ႉႁဵတ်းႁင်းႁုင်ႉလႆႈသေပွၵ်ႈၶႃႈၼေႃႈ။ ပေႃးဝႃႈၸဝ်ႈၵဝ်ႇမီးလုၵ်ႈမီးလၢင်းမႃးၼႆ ၶၢမ်ႇၸုၼ်ႉဢသၢၵ်ႈၸဝ်ႈၵဝ်ႇႁႂ်ႈလႄႈ ၶၢမ်ႇၵႅတ်ႇၶႄႁႄႉၵင်ႈလုၵ်ႈၸဝ်ႈၵဝ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ဝူဝ်းၼင်ႇၵႂၢႆးၼႆႉၵေႃႈယဝ်ႉၶႃႈ။ ပေႃးမၼ်းမီးလုၵ်ႈမႃးၼႆ ယႃႇပေၵႂႃႇၸမ်လုၵ်ႈဢွၼ်ႇမၼ်းၶႃႈၼေႃႈ။ မၼ်းၸၢင်ႈပတ်ႉ ၸၢင်ႈတေႃး ၸၢင်ႈပိတ်ႉၶႃႈၼႃႇ။ ယွၼ်ႉပိူဝ်ႈသင်လႄႈ ဝူဝ်းၵႂၢႆးၸိူဝ်းၼႆႉ ႁဵတ်းႁင်းႁဝ်း ပေႃးႁဝ်းၵႂႃႇၸမ်လုၵ်ႈဢွၼ်ႇမၼ်းၼႆ ယွၼ်ႉပိူဝ်ႈဝႃႈ မၼ်းႁၵ်ႉလုၵ်ႈမၼ်းၼႆၶႃႈၼေႃႈ။ မၼ်းၵူဝ် ႁဝ်းၵႂႃႇငႅပ်ႉဢဝ်လုၵ်ႈမၼ်း ၵႂႃႇတီႉဢဝ်လုၵ်ႈမၼ်း ႁႂ်ႈလႆႈဢဝ်ၽၢတ်ႇယၢၼ်မၼ်းၵႂႃႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆၶႃႈ ၵူၼ်းႁဝ်းၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃးၼိုင်ႈၵေႃႉ ဢၼ်ဝႃႈၼႆႉ ဢၼ်ပဵၼ်ပေႃႈပဵၼ်မႄႈႁဝ်းၼႆႉ ယႃႇပေဝူၼ်ႉဝႃႈ ပေႃႈမႄႈႁဝ်းၼႆႉ မၼ်းဢမ်ႇႁၵ်ႉႁဝ်းတႄႉလူး၊ မၼ်းႁၵ်ႉၵေႃႉၼၼ်ႉၼမ်လိူဝ်ၵေႃႉၼႆႉ ၵေႃႉၼႆႉၼမ်လိူဝ်ၵေႃႉၼၼ်ႉၼႆ ၸႂ်ႁဝ်းၼႆႉ တေဝူၼ်ႉၽိတ်းဝူၼ်ႉပိူင်ႈၼိူဝ်ပေႃႈမႄႈႁဝ်းၶႃႈမႃးၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပေႃႈမႄႈႁဝ်းၶႃႈ ဢမ်ႇႁၵ်ႉႁဝ်းတႄႉတႄႉၼႆ ပေႃႈမႄႈႁဝ်း ဢမ်ႇလဵင်ႉၶဝ်ႈလဵင်ႉၼမ်ႉႁဝ်းႁေၵေႃႈ ပွႆႇတၢႆၵေႃႈလႆႈၶႃႈ မိူဝ်ႈႁဝ်းလဵၵ်ႉၼႆႉၶႃႈၼေႃႈ။ မိူဝ်ႈႁဝ်းၵိူတ်ႇမႃး 2-3 ဝၼ်း 4-5 ဝၼ်းၼႆႉ ပေႃႈမႄႈႁဝ်း ဢမ်ႇလဵင်ႉၶဝ်ႈလဵင်ႉၼမ်ႉႁဝ်းၶႃႈၼေႃႈ၊ ပွႆႇဝႆႉႁႂ်ႈၼၼ်ႉ ပွႆႇဢိုပ်းၶဝ်ႈဢိုပ်းၼမ်ႉ ဢမ်ႇတၢပ်ႈႁဵတ်းသင်ဢႃႈ။ ယူႇယူႇၵေႃႈ လုၵ်ႈဢွၼ်ႇၼႆႉ တေတၢႆၵႂႃႇႁင်းၵူၺ်းၶႃႈၼေႃႈ။ သင်ၸိူဝ်ႉဝႃႈ ပေႃႈႁဝ်းမႄႈႁဝ်း ဢမ်ႇႁၵ်ႉႁဝ်းၼႆ ဢဝ်ငႅၼ်းတၢႆၼႆၵေႃႈ ႁဝ်းၵေႃႈ ဢမ်ႇမီးတၢင်းတေႃႇသူႈၶဝ်လႆႈၶႃႈၼေႃႈ။ ဢဝ်သႂ်ႇထူင်လမ်ႁေ ၵႂႃႇပႅတ်ႈၼႂ်းၵူၺ်ႈၶႃႈယႃႉၼႆၵေႃႈ ၵႆႉမီးၶႃႈၼေႃႈ တၢင်းမိူင်းထႆးၼႆႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ဢၼ်လႆႈယႂ်ႇမႃးၵႃႈသုင် ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃးၼႆႉ ယွၼ်ႉပိူဝ်ႈဝႃႈ ပေႃႈမႄႈႁဝ်းၼႆႉ ႁၵ်ႉႁဝ်းၼႆၶႃႈၼေႃႈ။ ၼႆၵေႃႈ ၶႂ်ႈမႃးၽၢၵ်ႇထိုင် ၼုမ်ႇႁၢႆးၸၢႆးယိင်းတႆးႁဝ်းၶဝ်ၶႃႈၼေႃႈ။ ပေႃးမႃးၽႅဝ် ယူႇမိူင်းတႆးႁဝ်းၶႃႈလႄႈသင် ယူႇမိူင်းထႆးလႄႈသင် ယူႇတၢင်ႇဝၢၼ်ႈတၢင်ႇမိူင်းလႄႈသင်ၶႃႈၼေႃႈ ႁႂ်ႈမေႃလူ ႁႂ်ႈမေႃတူၺ်းထိုင်လုမ်းလႃး ပေႃႈမႄႈၸဝ်ႈၵဝ်ႇၶႃႈၼေႃႈ။ ပေႃးဝႃႈယူႇတၢင်းမိူင်းထႆး ပေႃႈမႄႈႁဝ်းမီးယူႇမိူင်းတႆးၼႆၵေႃႈ ႁႂ်ႈၵႆႉဢွၼ်ၵၼ်သိုပ်ႇၽူင်းမိူဝ်းၶႃႈၼေႃႈ၊ သိုပ်ႇၽူင်းမိူဝ်းႁႃပေႃႈမႄႈၸဝ်ႈၵဝ်ႇ၊ ၵႆႉသူင်ႇငိုၼ်းသူင်ႇတွင်းမိူဝ်းပၼ်ပေႃႈမႄႈၸဝ်ႈၵဝ်ႇၶႃႈၼေႃႈ။ ဢမ်ႇမီးၼမ်ၵေႃႈ သူင်ႇမိူဝ်းဢေႇၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ဢမ်ႇပႆႇမီးငိုၼ်းမီးတွင်းၵေႃႈ သႅတ်ႉၽူင်းမိူဝ်းႁႃ ထူဝ်းၽူင်းမိူဝ်းႁႃ ထူဝ်းရသပ်းမိူဝ်းႁႃၼႆၵေႃႈ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းငၢႆႈလိူဝ်မိူဝ်ႈၵူႈပွၵ်ႈတႄႉတႄႉဝႃႈဝႃႈၶႃႈၼေႃႈ။ ၵႃႈပၢၼ်မိူဝ်ႈၵူႈပွၵ်ႈၼႆႉ တေႃႈတႄႉလႆႈႁူႉၶၢဝ်ႇႁူႉငၢဝ်း ပေႃးမီးၵူၼ်းၵႂႃႇၵူၼ်းမႃးၶႃႈၼေႃႈ။ ပေႃးမီးၵူၼ်းၵႂႃႇၵူၼ်းမႃး ဢၼ်ယူႇတၢင်းလဵဝ်ၵၼ် ၵႆႉႁၼ်ၵၼ်ၵေႃႈဝႃႈ မၼ်းၵႂႃႇမီးမိူင်းထႆး ၵႂႃႇမီးယူႇၵႃႈၼၼ်ႉၵႃႈၼႆႉၼႆၼႆႉ ပေႃးႁဝ်းႁူႉဝႃႈ ပိူၼ်ႈတေမိူဝ်းၼႆ ဝၢင်းၵေႃႉၼႆႉ တႅမ်ႈလိၵ်ႈႁႂ်ႈၶႃႈၼေႃႈ သႂ်ႇၼႂ်းဝၢင်းၸေး ၶႃႈလုၵ်ႈၸိုဝ်ႈဝႃႈၼၼ် ၸိုဝ်ႈဝႃႈၼႆ ၸၢႆးၼၼ်ႉၼၢင်းၼႆႉ ႁႂ်ႈၼႆ သူင်ႇထိုင်ပေႃႈႁဝ်းမႄႈႁဝ်းၶႃႈ မႃးယူႇမိူင်းထႆးၵေႃႈ ယူႇလီၵိၼ်ဝၢၼ်ယူႇ ႁဵတ်းၵၢၼ်ၵေႃႈ ၶႅၼ်းၸႂ်ယူႇၼႆ သူင်ႇငိုၼ်းသူင်ႇတွင်းမိူဝ်းၸွမ်းၼႆ ဢၼ်ပဵၼ်ပေႃႈမႄႈၼႆႉ မႃးဢၢၼ်ႇတူၺ်းလိၵ်ႈႁေ ၼမ်ႉတႃပေႃးတူၵ်းၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ဢၼ်ၼႆႉမၼ်းပဵၼ်တီႈ ၸႂ်ဢိုၵ်းၼိုၵ်းၶေႃးၶူမ်ၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ႁဝ်းၶႃႈလႆႈၽၢတ်ႇၵၼ်လႃႇၼႆ ယွၼ်ႉပိူဝ်ႈဝႃႈငိုၼ်းၶမ်းၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ဝၢၼ်ႈမိူင်းၼႆၶႃႈၼေႃႈ။ ဝၢၼ်ႈမိူင်းႁဝ်းၶႃႈ ဢမ်ႇၵတ်းဢမ်ႇယဵၼ်ၼႆၶႃႈၼေႃႈ။ ဝၢၼ်ႈမိူင်းႁဝ်းၶႃႈတႄႉၵေႃႈ ၵတ်းယဵၼ်ယူႇ ၵူၼ်းႁဝ်းသုၵ်ႉၶႃႈၼေႃႈ။ မိူင်းတႄႉဢမ်ႇသုၵ်ႉ ၵူၼ်းသုၵ်ႉ ဢၼ်ဝႃႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵူၼ်းသုၵ်ႉ မီးသိုၵ်းမီးသိူဝ်ၼမ်ၼႃႇ ၵဝ်ဢမ်ႇမႅၼ်ႈမႂ်း မႂ်းဢမ်ႇမႅၼ်ႈၵဝ်ၼႆၵေႃႈ ပၢႆႈၶႃႈၼေႃႈ။ ပၢႆႈၽၢတ်ႇဝၢၼ်ႈယၢၼ်မိူင်း ပၢႆႈတီႈမႆႈမႃးႁႃတီႈၵတ်း။ ႁဝ်းမႃးႁွတ်ႈတီႈၵတ်းယဝ်ႉၼႆၵေႃႈ ယႃႇပေလိုမ်းၶိုၼ်းပေႃႈမႄႈႁဝ်းၼႆၶႃႈၼေႃႈ။ ဢၼ်ယူႇဝႆႉတၢင်းၼွၵ်ႈတၢင်းလင်ၼၼ်ႉၶႃႈၼႃႇ။ ႁဝ်းၶႃႈ မိူဝ်ႈပီၵၢႆပီဢွၼ်ၼႆႉ ၵႆႉႁၼ်သင်ႇၶႃႇ မိုဝ်းမႅတ်ႉတႃႇ ၽွင်ႇတေးသျိၼ်း ဢၼ်ဝႃႈၼၼ်ႉၶႃႈၼႃႇ။ မိုဝ်းမႅတ်ႉတႃႇ မူႇၼိထိ ၶွင်ၸဝ်ႈသင်ႇၶႃႇမိူင်းပၼ်ႇၶႃႈၼေႃႈ။ ၶဝ်တေမီးၶဝ်ႈၼမ်ႉတၢင်းၵိၼ် ၼမ်ႉမီႇၼမ်ႉမၼ်း ၶူဝ်းၼုင်ႈတၢင်းဝႆၶႃႈၼေႃႈ။ ၵႂႃႇဝၢၼ်ႈၼိုင်ႈမိူဝ်းဝၢၼ်ႈၼိုင်ႈ ဢဝ်မိူဝ်းပၼ် ၵေႃႉပဵၼ်ပေႃႈထဝ်ႈမႄႈၵႄႇၶႃႈၼေႃႈ။ ဢၼ်လုၵ်ႈလၢင်းၵႂႃႇမိူင်းထႆး ပီယၢဝ်းၶၢဝ်းႁိုင် မၢင်ၵေႃႉၵေႃႈ 5-6 ပီ 7-8 ပီ ၵမ်ႈၽွင်ႈၵေႃႈ 10 ပီ 20 ပီ ဢမ်ႇတွၼ်ႉတူၵ်းတွၼ်ႉထၢမ်ၶိူဝ်းပေႃႈမႄႈၸဝ်ႈၵဝ်ႇသေပွၵ်ႈၼႆၵေႃႈမီးၶႃႈၼေႃႈ။ ႁဝ်းႁၼ်ယဝ်ႉၼႆ ႁဝ်းပေႃးၶႂ်ႈၼမ်ႉတႃတူၵ်းၸွမ်းၶႃႈၼေႃႈ။ လီငိၼ်းၽၢၼ်တႄႉတႄႉဝႃႈဝႃႈၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ယိၼ်းၸူမ်း ဢၼ်ပဵၼ်ၸဝ်ႈသင်ႇၶႃႇၶဝ်ၸဝ်ႈလႄႈသင် ဢၼ်ပဵၼ်ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ၸဵမ်ၼႂ်းဝဵင်းမိူင်းပၼ်ႇႁဝ်းၶႃႈၶႃႈၼေႃႈ ဢၼ်လႆႈၸွႆႈလႆႈထႅမ်ၵႂႃႇ တၢင်းသင်ႇၶႃႇၸဝ်ႈၶဝ် သင်ႇၶႃႇၸဝ်ႈၶဝ်ၼႆႉၵေႃႈ ဢဝ်မိူဝ်းမွပ်ႈထိုင် ပေႃႈထဝ်ႈမႄႈၵႄႇ ဝၢၼ်ႈၼွၵ်ႈၼႃးပၢင်ႇ ၸိူဝ်းၼႆႉၶႃႈၼေႃႈ။ ပိူၼ်ႈၵေႃႈၸူမ်းၼႆၶႃႈၼေႃႈ ပိူၼ်ႈၵေႃႈလႆႈႁပ်ႉၶူဝ်းၶွင်ယဝ်ႉ။ ၵူၺ်းၵႃႈ ၸဝ်ႈသင်ႇၶႃႇၶဝ် ပိူၼ်ႈတွင်ႈထၢမ်ဝႃႈ ၸွင်ႇၸႂ်ႈထိုင်လုၵ်ႈႁႃႉၼႆ ပေႃးထၢမ်မႃးၵႂၢမ်းၶေႃႈၼႆႉၶႃႈၼေႃႈ။ ၵေႃႉပဵၼ်ပေႃႈပဵၼ်မႄႈၼႆႉ လၢတ်ႈၵႂၢမ်းပေႃးဢမ်ႇလႆႈၶႃႈၼေႃႈ ၸႂ်လဵၵ်ႉၶေႃးၶူမ်ဢိုၵ်းၼိုၵ်းၶႃႈၼေႃႈ ၼမ်ႉတႃၵိင်ႈလူင်းမႃးၵမ်းလဵဝ်ၶႃႈ။ ဢၼ်ၼႆႉပဵၼ်ဢၼ်တီႈလီၶေႃးၶူမ်တႄႉတႄႉၼႆၶႃႈၼေႃႈ ပီႈၼွင်ႉႁဝ်းၶဝ် ယႃႇပေပွႆႇပိုၼ်ႉပွႆႇပႅတ်ႈမႄႈ ယႃႇပေပွႆႇပိုၼ်ႉပွႆႇပႅတ်ႈပေႃႈၶႃႈၼေႃႈ။ ယဝ်ႉၵေႃႈ ပုၼ်ႈၽွၼ်းလုၵ်ႈလၢင်းၼႆၶႃႈၼေႃႈ။ ပေႃႈမႄႈတႄႉ ႁဵတ်းပၼ်လုၵ်ႈလၢင်းတဵမ်ထူၼ်ႈယဝ်ႉ ၸဵမ်မိူဝ်ႈလုၵ်ႈႁဝ်းမီးယူႇၼႂ်းတွင်ႉၼႂ်းပုမ်ၶႃႈၼေႃႈ။ ပေႃးႁႃၽႃႈဢွမ်ႈဝႃႈ ႁႃသိူဝ်ႈႁႃၵူၼ်ႈ မူင်ႈတိၼ်မူင်ႈမိုဝ်းဝႆႉယဝ်ႉ။ ထိုင်တီႈႁဝ်းၶႃႈၵႂႃႇၵိူတ်ႇၼႆၵေႃႈ ၵႂႃႇၵိူတ်ႇတီႈႁူင်းယႃ ပဵၼ်တုၵ်ႉပဵၼ်ယၢပ်ႇၶႃႈၼေႃႈ။ ယဝ်ႉၵေႃႈ မႄႈဢၼ်ဝႃႈၼႆႉ ပေႃးၵိူတ်ႇလုၵ်ႈမႃးယဝ်ႉၼႆၵေႃႈ တေဢမ်ႇႁတ်းၵိၼ်ၶႃႈ မိူၼ်ၸိူင်ႉၼင်ႇ ၽၵ်းၵၢတ်ႇၶဝ်ၶႃႈၼေႃႈ ၽၵ်းသီႇလီႇၶဝ်ၸိူဝ်းၼႆႉ ၼိူဝ်ႉဝူဝ်းၼိူဝ်ႉၵႂၢႆးၶဝ်ၸိူဝ်းၼႆႉ ၶဝ်တေဢမ်ႇႁတ်းၵိၼ် ပေႃးၵိၼ်မၼ်းတေၽိတ်းၶႃႈၼေႃႈ။ ၽိတ်းလိူတ်ႈၼႆ ပေႃးလႆႈၽိတ်းမႃးယဝ်ႉၼႆ ယိၼ်းဢၢႆမဵၼ် ဢိတ်းဢိတ်းဢွတ်းဢွတ်းၵေႃႈ ပဵၼ်ႁူဝ်ၶိုၼ်ႈႁူဝ်ၶႆႈႁူဝ်မဝ်းၶႃႈၼေႃႈ။ ၵူၼ်းမိူဝ်ႈၵူႈပွၵ်ႈၼႆႉၼႆ ပိူၼ်ႈၵမ်လီၼႆၶႃႈၼေႃႈ ပိူၼ်ႈဢမ်ႇႁတ်းၵိၼ်သင်တႄႉတႄႉ ပိူၼ်ႈတေၵိၼ်ထူဝ်ႇၼဝ်ႈၼမ်ႉၽိတ်းဢွၼ်ႇၶႃႈၼေႃႈ။ တေၵိၼ်ၵိတ်ႇၵိၼ်သၢင်ၶႃႈၼေႃႈ ၽၵ်းၵၢတ်ႇၼႆႉၵေႃႈ ၵိၼ်ၽၵ်းၵၢတ်ႇၶၢဝ်ဢွၼ်ႇၸိူဝ်းၼႆႉၵူၺ်းၶႃႈၼေႃႈ ပိူၼ်ႈၵိၼ်ၶဝ်ႈၵပ်းၵိူဝ်ၵပ်းထူဝ်ႇၼဝ်ႈဢွၼ်ႇၸိူဝ်းၼႆႉၵူၺ်းၶႃႈ။ မိူၼ်ၸိူင်ႉၼင်ႇ ၽၵ်းလီၽၵ်းဝၢၼ် မိူၼ်ၸိူင်ႉဝႃႈ ၼင်ႇဝႃႈ တမ်ႈသူမ်ႈဝႃႈ ၼိူဝ်ႉဝူဝ်းၼိူဝ်ႉၵႂၢႆးဝႃႈ ၼႆၸိူဝ်းၼႆႉၶႃႈၼေႃႈ ၼေႃႇသူမ်ႈဝႃႈ ၼေႃႇၵူဝ်ႈဝႃႈ ၼႆ ၼေႃႇၸိူဝ်းၼႆႉ ၼေႃႇသပႃႉ ၼေႃႇတင်းလၢႆ ၽၵ်းၵၢတ်ႇၸိူဝ်းၼႆႉ မၼ်းၽိတ်းလိူတ်ႈၽိတ်းလိူၼ်ၶႃႈၼေႃႈ ႁဵပ်းၸိူဝ်းၼႆႉ ၼေႃႇၵမ်ၸဵတ်း ႁဵပ်းၵမ်ပႅတ်ႇၼႆၶႃႈၼႃႇ။ ၼေႃႇၼႆႉ ပိူၼ်ႈၵမ် 7 လိူၼ်ၵွၼ်ႇၼႆၶႃႈၼႃႇ။ ႁဵပ်းၼႆႉသမ်ႉ ၵမ် 8 လိူၼ်ၼႆ ၶႂ်ႈၵိၼ်တၢၼ်ႇႁိုဝ်ၵေႃႈ ၵေႃႉပဵၼ်မႄႈၼႆႉ ယိူၼ်ႉဢဝ်ၶႃႈၼေႃႈ။ ပေႃးၵိၼ်ၼႆ ၸၢင်ႈၽိတ်းလိူတ်ႈၽိတ်းလိူၼ်ၶႃႈၼေႃႈ။ ပေႃးၽိတ်းလိူတ်ႈၽိတ်းလိူၼ်မႃးယဝ်ႉၼႆၵေႃႈ ယိၼ်းဢၢႆမဵၼ်ဢိတ်းၼိုင်ႈၵေႃႈ ႁူဝ်မဝ်းႁူဝ်ၶႆႈယူႇ ဢမ်ႇလီၵိၼ်ဢမ်ႇဝၢၼ်ၶႃႈၼေႃႈ။ တိၼ်သၢၼ်ႈမိုဝ်းသၢၼ်ႈ တိၼ်ၵတ်းမိုဝ်းၵတ်း ႁဵတ်းၼႆ ပေႃႇၶိုၼ်ႈမႃးၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မႄႈႁဝ်းၼႆႉ လႆႈဝႄႈတၢင်းၵိၼ်ၼမ်ၼႃႇ ယွၼ်ႉပိူဝ်ႈႁဝ်းၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶဝ်။ ၼႆႉႁဝ်းလူဝ်ႇလႆႈႁူႉၸၵ်းၵုင်ႇၵျေးၸူးပေႃႈမႄႈၶႃႈၼေႃႈ။ ပေႃႈႁဝ်းၼႆၵေႃႈ ၼင်ႇႁိုဝ်ပေႃးတေမီးၶဝ်ႈၼမ်ႉတၢင်းၵိၼ်မႃးလဵင်ႉႁဝ်းၼႆ ၵႂႃႇၵိၼ်ၸၢင်ႈပိူၼ်ႈ ဝၼ်းဝၼ်းၶိုၼ်းၶိုၼ်း ၵႂႃႇတေႃႉၶူဝ်းတေႃႉၶွင်ပိူၼ်ႈ ၵႂႃႇၵိၼ်ၸၢင်ႈသူင်ႇတၢင်းပိူၼ်ႈၼႆ မိူဝ်ႈၵူႈပွၵ်ႈၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉၼႆ ပေႃးပဵၼ်တၢင်းမိူင်းထႆးၼႆတႄႉ ပေႃႈႁဝ်းမႄႈႁဝ်းၼႆႉ ဢဝ်ဢသၢၵ်ႈလႅၵ်ႈႁေ ၵႂႃႇႁဵတ်းၵၢၼ်ၵေႃႇသၢင်ႈၶႃႈၼေႃႈ။ ၼင်ႇႁိုဝ်လုၵ်ႈလၢင်းၸဝ်ႈၵဝ်ႇ ပေႃးတေလႆႈၶိုၼ်ႈႁူင်းႁဵၼ်း ပေႃးတေလႆႈၶိုၼ်ႈၸၼ်ႉၸွမ်ၼႆ ပေႃႈမႄႈၼႆႉ ပေႃးၸိူဝ်းႁဵတ်းၵၢၼ်ၵေႃႇသၢင်ႈၼႆၵေႃႈ ဢဝ်ဢသၢၵ်ႈလႅၵ်ႈၶႃႈ ၵေႃႇသၢင်ႈၼႆႉ ၼၵ်းၼႃၶႃႈၼေႃႈ။ ပုၼ်ၼႆႉ 40 ၵီႇလူဝ်ႇ 50 ၵီႇလူဝ်ႇ ဝႅၵ်ႇၶိုၼ်ႈၸၼ်ႉသွင်ၸၼ်ႉသၢမ်ၵေႃႈ ၵႃႈလႆႈဝႅၵ်ႇၶႃႈၼေႃႈ။ ဢမ်ႇၶႂ်ႈႁဵတ်းၵေႃႈ ၵႃႈလႆႈႁဵတ်း။ ၵေႃႇသၢပ်ႇၸပ်းသဵမ်ႈ ဢၼ်ဝႃႈၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈ။ ၶူၼ်းပုၼ်ႇ ဢၼ်ဝႃႈၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ သူမ်ပုၼ်ႇ ၶူၼ်းပုၼ်ႇၼႆႉ ၵေႃႇပုၼ်ႇသၢပ်ႇပုၼ်ႇၼႆႉ ပဵၼ်ၵၢၼ်ၼၵ်းၵၢၼ်ၼႃလွၼ်ႉလွၼ်ႉ။ ပေႃးယူႇတီႈသုင် ယႃႇတူၵ်းမႃးၼႆ မႃးတၢႆၶႃႈၼေႃႈ။ ၵမ်ႈၽွင်ႈဢမ်ႇတၢႆၵေႃႈ ၶႃႁၵ်းၶႅၼ်ႁၵ်းၼႆ ပဵၼ်ၵူၼ်းတုၵ်ႉၶိတႃႉၵႂႃႇၶႃႈၼေႃႈ၊ ပဵၼ်ၵူၼ်းၽီႇၵၢၼ်ႇၵႂႃႇၵေႃႈမီး။ ၵမ်ႈၽွင်ႈၼႆႉ ယူႇတီႈၸၼ်ႉ 5 ယၢတ်ႇ ၶိတ်းတူၵ်းမႃးၼႆ မႃးသဵပ်ႇႁႂ်ႈလဵၵ်း ဢၼ်တီႈပိူၼ်ႈႁဵတ်းသဝ်မၼ်းဝႆႉၶႃႈၼေႃႈ။ သဝ်မၼ်းၼႆႉ လဵၵ်းတေပဵၼ်သၢမ်တူၼ်ႈသီႇတူၼ်ႈ ႁဵတ်းၼႆၼႆႉ လဵၵ်းၼႆႉ တိုၵ်ႉပူၵ်းဝႆႉၼႆ ၵမ်ႈၽွင်ႈတူၵ်းမႃးၼႆႉ မႃးသဵပ်ႇႁႂ်ႈပွင်ႇၶိုၼ်ႈမႃးၵမ်းလဵဝ်ၶႃႈၼေႃႈ၊ တၢႆထင်တီႈၶႃႈၼႆႉ။ ဢၼ်ၼႆႉ ႁဵတ်းတွၼ်ႈတႃႇၽႂ်ၼႆ ႁဵတ်းတွၼ်ႈတႃႇလုၵ်ႈလၢင်း၊ တႃႇယွၼ်ႉၽႂ်ၼႆ တႃႇယွၼ်ႉ ၼႃႈႁေႃတေႃႇႁိူၼ်းၶႃႈၼေႃႈ။ တွၼ်ႈတႃႇႁႃၵိၼ်လဵင်ႉတွင်ႉႁဝ်း တွၼ်ႈတႃႇလုၵ်ႈလၢင်းၼၢင်းမေးႁဝ်းၼၼ်ႉၶႃႈၼေႃႈ။ ၵူၼ်းႁဝ်းႁဵတ်းၵၢၼ်ၵေႃႇသၢင်ႈၼႆ ႁဝ်းတေႁဵတ်းတၢင်းတႂ်ႈမၼ်းမဵဝ်းလဵဝ်ၵူၺ်းၼႆ မၼ်းႁဵတ်းလႆႈလူးၼေႃႈ။ ႁဝ်းတေၶႂ်ႈႁဵတ်းတီႈဢၼ် တႅမ်ႇတႅမ်ႇမၼ်း ယႃႇပေႁႂ်ႈမၼ်းဢၼ်တရၢႆးၶႃႈၼေႃႈ၊ ယႃႇပေႁႂ်ႈမၼ်းမီးၽေးမီးၶဵၼ်ၼႆ မၼ်းဝႃႈလႆႈ။ ပေႃးပေႃႈလဵင်ႉၸႂ်ႉၶိုၼ်ႈၵေႃႈ ၵႃႈလႆႈၶိုၼ်ႈ၊ မႂ်းၶိုၼ်ႈၼႆ ၶိုၼ်ႈၵေႃႇၶိုၼ်ႈသၢပ်ႇတၢင်းၼိူဝ်ပုၼ်ႉၼႆ ၵႃႈလႆႈၶိုၼ်ႈ။ မၢင်ပွၵ်ႈမႃး တိၼ်ႁဝ်းပလၢတ်ႈၼႄႇ ဢမ်ႇၼၼ်ၵေႃႈ ၸိူၵ်ႈမၼ်းၶၢတ်ႇၼႄႇ ၼႂ်းၼင်ႈလၢၼ်ႉမၼ်းၵွႆၼႄႇ ဢမ်ႇၼၼ်ၵေႃႈ ႁဝ်းၶႃႈယဵပ်ႇ ပိူၼ်ႈဢွၵ်ႇၵႂႃႇၵႂႃႇဢိတ်းဢွၼ်ႇၼိုင်ႈ ဢမ်ႇပေႃးမၼ်ႈတႄႉတႄႉ ႁဝ်းၵေႃႈယဵပ်ႇႁၵ်းပႅတ်ႈၼႄႇၼႆ ၸၢင်ႈယႃႇၶိတ်းတူၵ်းမႃးၶႃႈၼေႃႈ၊ ၸၢင်ႈတၢႆၵႂႃႇ ၵမ်ႈၽွင်ႈၵေႃႈ ဢမ်ႇတၢႆၵေႃႈ ပဵၼ်ၽီၵၢၼ်ႇ ပဵၼ်တုၵ်ႉၶိတႃႉၵႂႃႇ ၼႆၶႃႈၼေႃႈ။ ၼႆႉႁဵတ်းတွၼ်ႈတႃႇလုၵ်ႈလၢင်းၸဝ်ႈၵဝ်ႇၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈထုၵ်ႇလီလႆႈတွပ်ႇတႅၼ်းၵုင်ႇၵျေးၸူးပေႃႈမႄႈၶိုၼ်းၼႆၶႃႈၼေႃႈ။ ၼႆႉၶႃႈႁဝ်းၸၢႆးၶမ်းလၢဝ် ၶႂ်ႈၽၢၵ်ႇထိုင် ၼွင်ႉယိင်းၼွင်ႉၸၢႆးႁဝ်းၶဝ်ၶႃႈၼေႃႈ၊ ၸိူဝ်းဢၼ်တိုၵ်ႉမီးပေႃႈမီးမႄႈယူႇၶႃႈၼေႃႈ။ ၸိူဝ်းဢၼ်ဢမ်ႇမီးပေႃႈမီးမႄႈယဝ်ႉ ပေႃႈမႄႈလပ်းတႃလိုမ်းမိူင်းၵႂႃႇယဝ်ႉၼႆၵေႃႈ ႁႂ်ႈဢွၼ်ၵၼ်ၵႆႉၼင်ႈသမႃႇထိ သုတ်ႇမုၼ်း ဝႆႈၽြႃး ၼင်ႈသမႃႇထိ ၽႃႇဝၼႃႇ ၽႄၵုသူဝ်ႇထိုင်ပေႃႈႁဝ်းမႄႈႁဝ်း ဢၼ်သဵင်ႈၵၢမ်ႇၵၼ်ၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ပီႈၼွင်ႉၸၢဝ်းၶိူဝ်းၶႄႇၶဝ်တႄႉ ၶဝ်တေဢဝ်ပေႃႈမႄႈၶဝ်ဝႆႉၼႂ်းဢူးမၢင်ႇၶႃႈၼေႃႈ။ ၶဝ်တေၵႆႉၵႆႉ ပေႃးပဵၼ်ဝၼ်းသိၼ်ၼႆ ၶဝ်တေၵႆႉၵႆႉၵႂႃႇတၢၼ်ႇသွမ်းတေႃႇပၼ်ပေႃႈမႄႈၶဝ် ၵႂႃႇလူႇမွၵ်ႇၼမ်ႉၾႆးတဵၼ်းတီႈဢူးမၢင်ႇပေႃႈမႄႈၶဝ်ၶႃႈၼေႃႈ။ ယဝ်ႉၵေႃႈ ၶုမ်ပေႃႈမႄႈၶဝ်ၼႆႉ ၶဝ်တေၽင်ဝႆႉၼႂ်းသူၼ်ၶႃႈၼေႃႈ ပီႈၼွင်ႉၸၢဝ်းၶႄႇ။ ႁဝ်းတေႁၼ်ၶႄႇၸိၼ်းႁေႃႉ ဢၼ်ဝႃႈၼႆႉၶႃႈၼႃႇ ယူႇတၢင်း သၢႆပႃႇၵၢၼ်ႇ မိူင်းၽၢင်ၶဝ်ႁႃႉ တၢင်းပုင်ႇယဵင်းၶဝ်ႁႃႉ ၼႆၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းလွႆၵေႃႇမိူင်းၶဝ်ၼႆႉၶႃႈၼေႃႈ လွႆထိူတ်ႉထႆးၸိူဝ်းၼႆႉ ပဵၼ်ၶႄႇၸိၼ်းႁေႃႉ ၼႂ်းသူၼ်ၶဝ်ၼႆႉ ၶဝ်တေဢဝ်ပေႃႈမႄႈၶဝ်ၵႂႃႇၽင်ဝႆႉၼႂ်းသူၼ်ၶႃႈၼေႃႈ။ ပေႃးထိုင် 8 ၶမ်ႈ လိူၼ်လပ်းလိူၼ်မူၼ်းမႃးၼႆ ၶဝ်တေၵႂႃႇတၢၼ်ႇသွမ်းတေႃႇပေႃႈမႄႈၶဝ်။ ဢၼ်ၼႆႉပိူၼ်ႈႁွင်ႉဝႃႈ လုၵ်ႈၵတၺ်ႇၺုၼႆၶႃႈၼေႃႈ။ ၵတၺ်ႇၺုတႃႇ ၵတဝေႇတီႇၼႆ ၵႂၢမ်းပႃႇလိမီးဝႆႉဝႃႈၸိူင်ႉ ၵတၺ်ႇၺုတႃႇ ဢၼ်ဝႃႈၼၼ်ႉၼႃႇ ႁဝ်းလူဝ်ႇႁူႉၵုင်ႇၵျေးၸူးပေႃႈမႄႈၼႆႉ ၵတဝေႇတီႇ ႁဝ်းလူဝ်ႇလႆႈတွပ်ႇတႅၼ်းၶိုၼ်းၵုင်ႇၵျေးၸူးပေႃႈမႄႈ ၸွမ်းၼင်ႇပေႃႈမႄႈႁဝ်းၶႃႈလဵင်ႉႁဝ်းမႃးၼႆၶႃႈၼေႃႈ။ ယႃႇပေပၼ်ပေႃႈမႄႈႁဝ်းၶႃႈလႆႈတုၵ်ႉၶ လႆႈမႆႈၸႂ်။ ႁဝ်းယႂ်ႇမႃးၵႃႈသုင်မႃးယဝ်ႉ ႁဝ်းမေႃႁဵတ်းၵၢၼ်ယဝ်ႉၼႆၵေႃႈ ပေႃးထိုင်ဝၼ်းသိၼ်ဝၼ်းထမ်းမႃး ပေႃႈမႄႈႁဝ်းၶႂ်ႈမိူဝ်းၵၢၼ်မိူဝ်းၵျွင်း မိူဝ်းဝတ်ႉမိူဝ်းဝႃးၼႆၵေႃႈ ဢဝ်ၶူဝ်းပေႃႈမႄႈႁဝ်း တၢင်ႇလူတ်ႉတၢင်ႇၵႃးသေၶႃႈၼေႃႈ။ ပေႃးမီးလူတ်ႉမီးၵႃးၵေႃႈ တၢင်ႇလူတ်ႉတၢင်ႇၵႃးသေ မိူဝ်းသူင်ႇပၼ်ၶူဝ်းပေႃႈႁဝ်းမႄႈႁဝ်း တီႈဝတ်ႉတီႈဝႃး တီႈၵၢၼ်တီႈၵျွင်းၼႆၶႃႈၼေႃႈ။ ႁဵတ်းပၼ်ၶဝ်ႈလီၽၵ်းဝၢၼ်ပေႃႈမႄႈႁဝ်းဢေႃႈ။ ၵမ်းၼႆႉ ပေႃးထိုင်ဝၼ်းဢွၵ်ႇၽၼ်သႃ ဢွၵ်ႇသိၼ်ယဝ်ႉၼႆၵေႃႈ ၶိုၼ်းဢဝ်လူတ်ႉဢဝ်ၵႃး ဢဝ်သပဵင်းသေၶႃႈၼေႃႈ ၶိုၼ်းမိူဝ်းႁပ်ႉၵဵၼ်သၢတ်ႇပေႃႈမႄႈႁဝ်းၼႆ ၵုသူဝ်ႇယႂ်ႇၼႃႇၼႆၶႃႈၼေႃႈ။ ပေႃႈမႄႈႁဝ်းၼႆၵေႃႈ ႁၼ်လုၵ်ႈလၢင်းႁဝ်းမီးတၢင်းယဵၼ်ႇငႄႈဢူၼ်ႈဢွၼ်ႇၸိူင်ႉၼႆၼႆၵေႃႈ ၼႂ်းၸႂ်ၶဝ်ၵေႃႈ ပဵင်းပေႃးႁၢၼ်ႉၸႂ်လႄႈ ၶဝ်တေဢူၺ်းၽွၼ်းပၼ်လုၵ်ႈလၢင်းၼၼ်ႉၶႃႈၼေႃႈ။ ဢမ်ႇဝႃႈၽႂ်ၶႃႈ ဢမ်ႇဝႃႈပိူၼ်ႈ ဢမ်ႇဝႃႈႁဝ်း ပေႃးႁဵတ်းလီတေႃႇႁဝ်းၼႆ ႁဝ်းတေဢူၺ်းၽွၼ်းပၼ်ၶႃႈၼေႃႈ။ ႁႂ်ႈသူလႆႈယူႇလီၵိၼ်ဝၢၼ် ႁႂ်ႈမၢၵ်ႈႁႂ်ႈမီးသေၵမ်းၼႃႈၼႆ ၵွပ်ႈပိူဝ်ႈဝႃႈ သူပ်းၵိၼ်ၽိတ်းၵိၼ်ၵိူဝ်ၼႆႉ မၼ်းမၢၼ်ႇၶႃႈၼႃႈ။ ယႃႇပေၵိၼ်ၵၼ်ၶႃႈၼႃႈ။ ဢၼ်ပိူၼ်ႈၵိၼ်ၵၼ်ဝႃႈ ႁႂ်ႈမႂ်းတၢႆၵႂႃႇတူၵ်းၼမ်ႉတူၵ်းၼွင်ႁေ မႂ်းမႃးဢဝ်ၶူဝ်းၶွင်ၵဝ်ၼႆႉ ၸၢတ်ႈလႂ်ပၢၼ်လႂ်မႃးၵေႃႈ ႁႂ်ႈၵဝ်လႆႈၵႂႃႇယႃႉၶူဝ်းၶွင်မႂ်းလူႉလႅဝ်ၼႆ မၼ်းၵေႃႈပဵၼ်တႄႉၶႃႈၼႃႇ။ ၸၢတ်ႈၼႃႈပၢၼ်လိုၼ်းမႃးၼႆႉ ႁဝ်းၵႂႃႇမႄႈလၢၼ်ႇၵၼ်ယူႇႁဵတ်းၼၼ်တိၵ်းတိၵ်းၶႃႈ။ ၼႂ်းလိၵ်ႈၼႂ်းလၢႆး ၼႂ်းပပ်ႉတြႃးၽြႃးပဵၼ်ၸဝ်ႈၵေႃႈ ႁေႃးမႃးမီးဝႆႉတင်းၼမ်တင်းလၢႆၶႃႈ ၼႂ်းထမ်ႇမပတဝုတ်ႉထုၸိူဝ်းၼႆႉၼႃႇ။ ဢၼ်တီႈၵူၼ်းႁဝ်းၵိၼ်ၵၼ်ႁေၵေႃႈ ၵႂႃႇပဵၼ်ၵႂၢင်ပဵၼ်ၽၢၼ်း ပဵၼ်မီပဵၼ်သိူဝ်ၸိူဝ်းၼႆႉ မိူဝ်ႈတႃႇၸၢတ်ႈၼႆႉ ၵေႃႉၼႆႉပဵၼ်ၵႆႇၶႃႈၼေႃႈ၊ တႃႇၵေႃႉပဵၼ်မႅဝ်းၶႃႈၼေႃႈ။ မႅဝ်းၼႆႉမႃးလၵ်ႉၵိၼ်လုၵ်ႈၵႆႇၶႃႈၼေႃႈ။ ၵႆႇၼႆႉၵိၼ်ဝႆႉ မႅဝ်းတူဝ်ၼႆႉမႆႈမိူၵ်ႈၼႃႇ၊ ပေႃးၵဝ်တၢႆၵႂႃႇ ၸၢတ်ႈတေမႃးၼႆႉ ႁႂ်ႈၵဝ်လႆႈၵိၼ်လုၵ်ႈမႂ်းၶိုၼ်းၼႆၼေႃႈ။ ၵမ်းၼႆႉ ပေႃးၸႃတၢႆၵႂႃႇ ၸၢတ်ႈတေမႃး ဢၼ်ပဵၼ်ၵႆႇၼႆႉသမ်ႉ တၢႆၵႂႃႇယဵၼ်းပဵၼ်သိူဝ်ၼႆၶႃႈဝႃႈၼႃႇ၊ ဢၼ်ပဵၼ်မႅဝ်းၼႆႉသမ်ႉ ၵႂႃႇပဵၼ်ၽၢၼ်းၼႆၼႃႇ။ ၵမ်းၼႆႉ ၽိူဝ်ႇဝႃႈၽၢၼ်းၼႆႉ မီးလုၵ်ႈမႃးၼႆ ဢၼ်ပဵၼ်သိူဝ်ၼႆႉ မႃးၵိၼ်ပႅတ်ႈၽၢၼ်းဢွၼ်ႇ ၽၢၼ်းမႄႈၼႆႉ မၼ်းလႅၼ်ႈၵႂႃႇပႅတ်ႈယဝ်ႉၶႃႈၼႃႇ။ ၵိုတ်းလုၵ်ႈမၼ်းဝႆႉတၢင်းလင်ၼႆႉ သိူဝ်ၼႆႉ မႃးၵိၼ်ပႅတ်ႈႁႂ်ႈၼႆ။ ၼႆႉၵႂၢမ်းၵိၼ်ၵၼ်ၶႃႈၼႃႇ၊ ၵႂၢမ်းၵိၼ်ၵၼ်ၼႆႉ မၼ်းတေၸပ်းၸွမ်းႁွမ်းပႆႁဝ်းၵႂႃႇ။ ၵႂၢမ်းထႆးပိူၼ်ႈႁွင်ႉဝႃႈ ဢႁူဝ်သိ ဢႁူဝ်သိၼႆႉ ၵႃႈယဝ်ႉမၼ်းလႄႈ ၵႃႈယဝ်ႉမၼ်းလႄႈၼႆႉ ပွႆႇဝၢင်းပၼ်လႄႈၼႆႉ မၼ်းမႃးၸၢၵ်ႇၵႂၢမ်းပႃႇလိၶႃႈၼေႃႈ။ ၵႂၢမ်းပႃႇလိၼႆႉ ဢႁေႃးသိ ဢႁေႃးသိၼႆႉ ပွင်ႇဝႃႈ ဢႁေႃးသိၼႆႉ ပွင်ႇဝႃႈ ၵႃႈယဝ်ႉမၼ်း ၵႃႈယဝ်ႉမၼ်းၼႆႉ။ ဢႁေႃးသိၵၢမ်ႇၼႆႉ ၵၢမ်ႇဢၼ်တီႈၵႃႈယဝ်ႉၵႂႃႇၵေႃႈမီးၶႃႈၼေႃႈ၊ ဢမ်ႇမႃးတွပ်ႇတႅၼ်းၶိုၼ်းၶႃႈၼေႃႈ။ ပေႃးဝႃႈၵူၼ်းႁဝ်းမိူဝ်ႈတေတၢႆၼႆၼႆ မႂ်းပွႆႇဝၢင်းၶႂၢင်းပၼ်ပိူၼ်ႈမူတ်းမူတ်းၼႃႇ၊ ဢၼ်မႂ်းလႆႈမီးၸႂ်တီႈၵၼ်ၸိူဝ်းၼၼ်ႉ ပႅင်းသၢင်းတီႈၵၼ်ၸိူဝ်းၼၼ်ႉၼႆ ၵူၼ်းႁဝ်းမၼ်းတေၵႆႉသင်ႇသွၼ်ၵၼ်ၶႃႈလူးၼႃႇ။ ဢမ်ႇပဵၼ်သင် သူၽိတ်းမႅၼ်ႈၵဝ်ၵေႃႈ ၵဝ်ပွႆႇဝၢင်းပၼ်ယဝ်ႉ ဢမ်ႇပၼ်ပဵၼ်ဝူတ်ႈပဵၼ်တၢမ်ႇသင်ၼႆၼေႃႈ။ ၵေႃႉဢၼ်ၽိတ်းၵေႃႈ မႃးယွမ်းၼွမ်း မႃးၵၼ်ႇတေႃးမၼ်းၶိုၼ်းၼၼ်ႉၶႃႈၼႃႇ။ ၼႃႇ ပေႃးဝႃႈႁဝ်းၵေႃႈပဵၼ်လုၵ်ႈပဵၼ်လၢင်းၼႆၼႆ ႁဝ်းႁဵတ်းလီတေႃႇပေႃႈမႄႈႁဝ်းၼႆ ပေႃႈမႄႈႁဝ်းၵေႃႈ ၸူမ်းၸႂ်ၶႃႈၼေႃႈ၊ ၸူမ်းၸွမ်းႁေ တေဢူၺ်းၽွၼ်းပၼ်ႁဝ်း တေမင်ႇၵလႃႇပၼ်ႁဝ်း။ လုၵ်ႈၵဝ်ၵေႃႉၼႆႉ ႁႂ်ႈမႂ်းယူႇလီၵိၼ်ဝၢၼ် ႁႂ်ႈမႂ်းႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၼႃႇၼႆ။ ၵႂၢမ်းပေႃႈမႄႈၼႆႉယမ်ၶႃႈၼေႃႈ၊ သူပ်းၵိၼ်ၽိတ်းၵိၼ်ၵိူဝ်ၼႆႉ မၼ်းယမ်ၶႃႈ။ ၵႂၢမ်းထႆးပိူၼ်ႈႁွင်ႉဝႃႈ ၶိတ်းပွၵ်ႇ ၼႆၼၼ်ႉၶႃႈၼႃႇ။ ပေႃးၶိတ်းပွၵ်ႇၼႆ ႁဝ်းလူဝ်ႇလႆႈဝူၼ်ႉႁႂ်ႈမၼ်းလီတိၵ်းတိၵ်းၶႃႈၼႃႇ။ ပေႃးၶိတ်းလူပ်းၼႆ ဝူၼ်ႉလွင်ႈဢၼ်ဢမ်ႇလီ၊ ပေႃးႁဝ်းဝူၼ်ႉလွင်ႈဢၼ်ဢမ်ႇလီၵေႃႈ ဢၼ်ဢမ်ႇလီၼၼ်ႉ တေၶဝ်ႈမႃးႁႃႁဝ်းၶႃႈၼေႃႈ။ ပေႃးႁဝ်းဝူၼ်ႉလွင်ႈလီၼႆၵေႃႈ လွင်ႈလီလီၼၼ်ႉ တေၶဝ်ႈမႃးႁႃႁဝ်းၼႆၶႃႈဝႃႈ။ ဢၼ်ၼႆႉၵေႃႈ ပိူၼ်ႈသင်ႇသွၼ်ၵၼ် ႁဵတ်းပဵၼ်ၶွတ်ႉဢွၼ်ႊလၢႆႊ ဢမ်ႇၼၼ်ၵေႃႈ ႁဵတ်းပဵၼ်ၶွတ်ႉလႆႈသိုဝ်ႉတူဝ်မၼ်းၶဝ်ႈၼႆ တင်းၼမ်တင်းလၢႆ။ ၼိုင်ႈၶွတ်ႉၼႆႉ ပဵၼ်သွင်သၢမ်မိုၼ်ႇၵေႃႈမီးၶႃႈၼႃႇ။ မၢႆၸိူင်ႉၼင်ႇ ၶႃႈႁဝ်းတူၺ်းၼႂ်း ဢႃႇၸၢၼ်ႇပၼ်ႇတိတ်ႉ ဢိူင်ႇရၢင်းသီႇၼႆႉ မိူဝ်ႈၵူႈပွၵ်ႈၼႆႉ ၸိုဝ်ႈသဵင်လင်ပဵၼ်ၸႂ်ၶႃႈၼႃႇ။ မိူဝ်ႈပူၼ်ႉမႃးသွင်သၢမ်ပီၼႆႉ ဢႃႇၸၢၼ်ႇပၼ်ႇတိတ်ႉ ဢိူင်ႇရၢင်းသီႇၼႆႉ ၶဝ်ၼႆႉ ႁဵၼ်းယဝ်ႉတီႈမိူင်းထႆးၼႆႉ ဢမ်ႇၵႃး ၵႂႃႇႁဵၼ်းပႃးမိူင်းဢင်းၵိတ်ႉထႅင်ႈ ၶဝ်ၵေႃႈၵႂႃႇလႆႈၸုမ်ၶူးပွႆႉမိူင်းဢင်းၵိတ်ႉ ယဝ်ႉၵေႃႈ ၶဝ်ၼႆႉၵႂႃႇ မၼ်းၼႆႉလႆႈထီႉၼိုင်ႈ တီႈမိူင်းဢင်းၵိတ်ႉပုၼ်ႉၶႃႈၼေႃႈ၊ လႆႈၽၢႆႇသင်ၶႃႈၵေႃႈ ပေႃးလိုမ်းဢဝ်ၶႃႈၼေႃႈ။ ဢႃႇၸၢၼ်ႇပၼ်ႇတိတ်ႉ ဢိူင်ႇရၢင်းသီႇၼႆႉၶႃႈၼေႃႈ။ ၵမ်းၼႆႉ မၼ်းမႃးမိူင်းထႆးၼႆႉ မၼ်းမႃးသွၼ်ပၼ်လွၵ်းလၢႆးပၢႆးဝူၼ်ႉ ႁႂ်ႈၶိတ်းလီ ဝူၼ်ႉလီ ႁဵတ်းလီ ႁႂ်ႈမၼ်းပဵၼ်ၸွမ်းၼႃႇ။ ဢဝ် ပေႃးဝူၼ်ႉဢဝ် ပေႃးႁၢင်ႈၼႆလႆႈ လူင်းမိုဝ်းႁဵတ်းၸွမ်းၼႆ ဝႃႈႁဵတ်းၵၢၼ်ၵေႃႈ ဢွင်ႇမႅင်ႇထၢင်ႇသျႃးၼႃႇ ၼႆၶႃႈဝႃႈၼႃႇ။ ၵႃႈသိုဝ်ႉၶဝ်ႈၶွတ်ႉမၼ်းၼႃႇ 19,900 ၵေႃႈမီး၊ 29,900 ၵေႃႈမီး၊ 39,900 ၵေႃႈမီးၶႃႈၼေႃႈ။ ပေႃးဢၼ်ၶဝ်တေၵႂႃႇၸဝ်ႈတီႈမၼ်းယႂ်ႇယႂ်ႇၵႂၢင်ႈၵႂၢင်ႈ တီႈပဵၼ်ႁူင်းႁႅမ်းၼႆၶႃႈၼေႃႈ၊ ၶဝ်လႆႈပဵၼ်သွင်သၢမ်ႁဵင်ၵေႃႉၼႆႉ မိူၼ်ၸိူင်ႉၼင်ႇ ႁူင်းႁႅမ်းၸွမ်ထဵၼ်း ပထယႃးၼႆၶႃႈၼေႃႈ၊ ၶဝ်လႆႈပဵၼ် 3,000 ၵေႃႉၶႃႈၼႃႇ၊ 3,000 ၵေႃႉ။ ပေႃးယူႇတႅဝ်းတၢင်းလင်သုတ်းသုတ်းၼႆႉ 19,900 ၼႆၶႃႈၼေႃႈ။ ပေႃးၶဝ်ယူႇတႅဝ်းတၢင်းၵၢင်ၼႆႉ 29,900 ဢႃႇ။ ပေႃးယူႇတႅဝ်းၼႃႈသုတ်းသုတ်း ဢၼ်ၸမ်ဢႃႇၸၢၼ်ႇၼႆၶႃႈၼေႃႈ ပၼ်ႇတိတ်ႉ ဢိူင်ႇရၢင်းသီႇၼႆႉ 39,900 ၼႆႉ ၵႃႈၼၼ်ႉၵွၼ်ႇၶႃႈ။ ပိူၼ်ႈမႃးသွၼ်ၵၼ် ၼိုင်ႈၶွတ်ႉ ၼိုင်ႈၶွတ်ႉၼႆၶႃႈၼႃႇ။ သွၼ်ၼႆႉ တင်းဝၼ်းၶႃႈ တင်ႈတႄႇ 8 မူင်းၵၢင်ၼႂ် တေႃႇထိုင် 5 မူင်းၵၢင်ၶမ်ႈ 4 မူင်းၵၢင်ၶမ်ႈၼႆၶႃႈၼႃႇ။ ပိူၼ်ႈတေလၢတ်ႈမဵဝ်းၼိုင်ႈဢဝ်မဵဝ်းၼိုင်ႈ မဵဝ်းၼိုင်ႈဢဝ်မဵဝ်းၼိုင်ႈၼႆ ၵွပ်ႈပိူဝ်ႈဝႃႈ တၢင်းႁူႉၼႆႉ ပိူၼ်ႈၵဵပ်းႁွမ်တွမ်ၸူးမႃးဝႆႉၼမ်ၼႃႇ မီးၼႂ်းဢွၵ်းဢေႃ မီးၼႂ်းႁူဝ်ၸႂ်မူတ်းယဝ်ႉၶႃႈၼေႃႈ။ ပိူၼ်ႈၶိုၼ်းဢဝ်မႃးပိုၼ်ၽႄႈၼႄၵူၼ်းဢၼ်တီႈၵႂႃႇၶဝ်ႈၶွတ်ႉၼၼ်ႉၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈၼႆႉ ၶႂ်ႈၶဝ်ႈသေတႃႉၼႆၵေႃႈ ႁဝ်းၶႃႈဢမ်ႇမီးငိုၼ်းသိုဝ်ႉၶဝ်ႈၶႃႈၼႃႇ။ တေႃႈတႄႉလႆႈဝႃႈ တိတ်းတၢမ်းဢဝ်တၢင်းယူႇထုပ်ႉဝႃႈ တၢင်းၾဵတ်ႉပုၵ်ႉဝႃႈၼႃႇ။ ဢႃႇၸၢၼ်ႇပၼ်ႇတိတ်ႉ ဢိင်းရၢင်းသီႇၶဝ် ၶူးဢေႇၶဝ် ၸိူဝ်းၼႆႉၶႃႈၼေႃႈ၊ ၶူးၸုၼ်းၶဝ် ၶူးဢေႇၶဝ် ၸိူဝ်းၼႆႉ ပေႃးပဵၼ်မႄႈယိင်းၶႃႈၼေႃႈ၊ ၶူးဢေႇၶဝ် ၸိူဝ်းၼႆႉ ၶဝ်တေသွၼ် ၸိူင်ႉၼႆၶႃႈ။ ပေႃးပဵၼ်ၵူၼ်းၸၢႆးၼႆႉ ပဵၼ်ဢႃႇၸၢၼ်ႇပၼ်ႇတိတ်ႉ ဢိင်းရၢင်းသီႇၼႆႉ อย่าไปคิดบวก ဢေႃႈ อย่าไปคิดลบ ၼႃႇ ၶိုဝ်း คิดบวก ဝႆႉၼႃႇ။ ႁဝ်းဝူၼ်ႉဢီႈသင်ၵေႃႈ ဝူၼ်ႉႁႂ်ႈမၼ်းလီ ၼၼ်ႉၶႃႈၼႃႇ။ လၢတ်ႈၵေႃႈ ႁႂ်ႈလၢတ်ႈလီ ဝူၼ်ႉလီ ယဝ်ႉၵေႃႈ လူင်းမိုဝ်းႁဵတ်းၼႆ ႁဵတ်းလီၼႆ ၵူၼ်းၼႆႉ တိုၼ်းတေလႆႈဢွင်ႇမႅင်ႇၼႆ။ ၸႃႉဢၼ်ၵႂႃႇလူင်းမိုဝ်းႁဵတ်းၼႆႉၵေႃႈ ပဵၼ်ၸဝ်ႈၶွင်ၵုမ်ႇပၼီႇ ပေႃႇရိသတ်းၵႂႃႇၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆ ပေႃးဝႃႈႁဝ်းႁဵတ်းလီပၼ်ပေႃႈႁဝ်းမႄႈႁဝ်း ပေႃႈႁဝ်းမႄႈႁဝ်းၼၼ်ႉ ဢူၺ်းၽွၼ်းပၼ်ႁဝ်းၵေႃႈ ပဵၼ်လုၵ်ႈလၢင်းၶႃႈၼေႃႈ။ လုၵ်ႈၵဝ်ၵေႃႉၼႆႉ ဝႃႈငၢႆႈထွမ်ႇၵႂၢမ်းၼႃႇ ယဝ်ႉၵေႃႈ ႁႂ်ႈမႂ်းလႆႈလီလႆႈပဵၼ်ၼႃႇ ႁႂ်ႈမႂ်းပဵၼ်ပေႃႈၵူၼ်းမႄႈၵူၼ်းၵႂႃႇ ႁႂ်ႈမႂ်းပဵၼ်ၸဝ်ႈၵူၼ်းၼၢႆးၵူၼ်းၼႃႇၼႆ ပေႃႈမႄႈႁဝ်းၼႆႉ ပိူၼ်ႈဢူၺ်းၽွၼ်းပၼ်ႁဝ်းၼႆ ၵႂၢမ်းပိူၼ်ႈၼႆႉ မၼ်းယမ်ၶႃႈၼေႃႈ။ သူပ်းယမ် ၵႂၢမ်းၵႂႃႇ သူပ်းသၵ်ႉသိတ်ႉ ဢၼ်ၵႂၢမ်းထႆးပိူၼ်ႈဝႃႈၶႃႈၼေႃႈ။ သူပ်းသၵ်ႉသိတ်ႉၼႆႉ သူပ်းယမ်ၵႂၢမ်းၵႂႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈပဵၼ်လုၵ်ႈလၢင်း ၵႂႃႇၵိၼ်လဝ်ႈမဝ်းယႃႈၶႃႈၼေႃႈ ၵႂႃႇဢမ်ႇႁူႉၵၢင်ၶမ်ႈၵၢင်ၶိုၼ်း ၵႂႃႇတၢင်းတႆးၵေႃႉႁေၼႆၵေႃႈ ပေႃႈႁဝ်းမႄႈႁဝ်းၼၼ်ႉ ပိူၼ်ႈတေမႆႈၸႂ်ၸွမ်းႁဝ်း။ ပေႃးမႆႈၸႂ်ၸွမ်းႁဝ်းၼႆ ဝၢင်းပွၵ်ႈမႃး ဢမ်ႇထိင်းၸႂ်လႆႈ။ ႁႂ်ႈမႂ်းၵႂႃႇတၢႆမႂ်းႁေလႃႈ ႁႂ်ႈမႂ်းၶီႇလူတ်ႉၽႃႇ ၶီႇလူတ်ႉၸူၼ်းတၢႆလႃႈ မႂ်းဝႃႈယၢပ်ႇၼႃႇ လၢတ်ႈၵေႃႈဢမ်ႇထွမ်ႇၼႆ ပိူၼ်ႈမႆႈၸႂ်ၸွမ်းႁဝ်းဢိူဝ်ႈၵေႃႈၼႃႇ။ ပိူၼ်ႈၶႂ်ႈႁႂ်ႈႁဝ်းၵႂႃႇ ဢမ်ႇၶႂ်ႈႁႂ်ႈတိတ်းၽိူၼ်ႇတိတ်းၽုင်ဢၼ်ဢမ်ႇလီၼၼ်ႉ။ ၵူဝ်ၵႂႃႇလုၵ်ႈႁဝ်းၵႂႃႇၸပ်းလဝ်ႈၸပ်းယႃႈၶႃႈၼေႃႈ၊ ၵူဝ်ၵႂႃႇၺႃးတမ်ႇၼူတ်ႇၺႅပ်ႉ၊ ၵူဝ်ၵႂႃႇၶီႇလူတ်ႉၵႂႃႇၽႃႇပိူၼ်ႈတၢႆၸွမ်းတႃႈၸွမ်းတၢင်း၊ ၵူဝ်ၵႂႃႇၽိတ်းၵၼ်ၽၼ်းၵၼ် ပေႃႉၵၼ်ႁႅမ်ၵၼ်ႁေ ၵူဝ်ပဵၼ်ၽေးပဵၼ်လေးၼၼ်ႉၶႃႈၼႃႇ။ ႁၢမ်ႈႁၢမ်ႈဢမ်ႇထွမ်ႇၵေႃႈ ပေႃႈမႄႈၼႆႉၵေႃႈ ၸၢင်ႈဝႃႈႁင်းလုၵ်ႈလၢင်းၶိုၼ်းဝႃႈ ႁႂ်ႈမႂ်းၵႂႃႇတၢႆသေၵမ်းၼႆ ႁၢမ်ႈၸၢင်ႈပဵၼ်တႄႉၶႃႈၼႃႇ။ ၼႆၶႃႈ သူပ်းၵိၼ်ၽိတ်းၵိၼ်ၵိူဝ် ဢၼ်ဝႃႈၼႆႉ မၼ်းၸၢင်ႈမၢၼ်ႇၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ် ပေႃႈႁဝ်းမႄႈႁဝ်းၼႆႉ ၵိူတ်ႇႁဝ်းၶႃႈမႃးၼႆႉ ၶဝ်မုင်ႈမွင်းဝႆႉၼိူဝ်လုၵ်ႈလၢင်းၼႆႉ မီးႁႃႈပိူင်ၼႆၶႃႈဝႃႈ။ ၽြႃးပဵၼ်ၸဝ်ႈႁေႃးမႃးဝႆႉ တီႈၼႂ်းသင်ႇၵႃႇရေႃးဝႃႇတသုတ်ႈၼၼ်ႉၶႃႈၼႃႇ မီးႁႃႈပိူင်ၶႃႈ။ ၼိုင်ႈ ၶတ်းသၢင်ႈၼႃႈၵၢၼ်ပွင်ၼႆၶႃႈဝႃႈ။ ဢေႃႈ ႁဝ်းမီးလုၵ်ႈလၢင်းယဝ်ႉၼႆ လုၵ်ႈလၢင်းႁဝ်းၼႆႉ တေမႃးပုတ်ႈတႅၼ်းၶိုၼ်းႁဝ်း တေမႃးႁဵတ်းၵၢၼ်ႁႆႈၵၢၼ်ၼႃးႁဝ်း ဢၼ်ႁဝ်းမီးဝႆႉၸိူဝ်းၼႆႉ တင်းမူတ်းတင်းသဵင်ႈၸိူဝ်းၼႆႉ လုၵ်ႈလၢင်းႁဝ်းၼႆႉ တေမႃးပုတ်ႈတႅၼ်းတိၼ်တၢင်မိုဝ်းႁဝ်း။ ပေႃးႁဝ်းထဝ်ႈၵႂႃႇ ႁဝ်းဢမ်ႇႁဵတ်းလႆႈယဝ်ႉၼႆ လုၵ်ႈလၢင်းႁဝ်းၼႆႉ တေမႃးပုတ်ႈႁဝ်းယဝ်ႉၼႆ။ သွင် ႁႂ်ႈၵိုင်ႇပုတ်ႈႁိူၼ်းယေးၼႆဝႃႈ။ လုၵ်ႈလၢင်းၵေႃႉဢၼ်လီလီၼၼ်ႉ ၵိုင်ႇပုတ်ႈဢဝ်ဢမူၺ်ႇႁိူၼ်းယေးပေႃႈမႄႈဢၼ်မီးဝႆႉၼႆၶႃႈၼေႃႈ။ ပေႃႈမႄႈမီးလူတ်ႉမီးၵႃး မီးႁိူၼ်းမီးယေး မီးဢုၵ်ႉၸႃႇပိၵ်ႉၸေးၼႆၼႆ ပေႃႈမႄႈၼႆႉ ၶႂ်ႈပၼ်လုၵ်ႈလၢင်းဢၼ်ၵေႃႉလီလီငၢမ်းငၢမ်းၼၼ်ႉၶႃႈ။ လုၵ်ႈလၢင်းဝႃႈယၢၵ်ႈဝႃႈႁၢႆႉမႃးဝႃႈတိုဝ်ႉၼႆ ဢမ်ႇဝႃႈပေႃႈမႄႈၵေႃႉလႂ် ၼႂ်းၸႂ်ၼႆႉ တေဢမ်ႇပေႃးၶႂ်ႈပၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတိုဝ်ႉ မၼ်းလၢတ်ႈယၢပ်ႇၶႃႈၼေႃႈ။ ယႃႇပေၵႂႃႇၵေႃႈမၼ်းၵႂႃႇ ယႃႇပေႁဵတ်းၵေႃႈမၼ်းႁဵတ်း။ ဢၼ်ပေႃႈမႄႈၶႂ်ႈႁႂ်ႈမၼ်းႁဵတ်း မၼ်းသမ်ႉဢမ်ႇႁဵတ်းၶႃႈၼေႃႈ။ ဢၼ်ပေႃႈမႄႈၶႂ်ႈႁႂ်ႈမၼ်းႁဵတ်းၼႆႉ ၶႂ်ႈႁႂ်ႈမၼ်းႁဵတ်းၵၢၼ်ႁႃၶဝ်ႈႁႃငိုၼ်းမႃးလဵင်ႉၼႃႈႁေႃတေႃႇႁိူၼ်း ၶႂ်ႈႁႂ်ႈမၼ်းၼႆႉ မေႃၸွႆႈထႅမ်ပီႈပီႈၼွင်ႉၼွင်ႉ မေႃၸွႆႈထႅမ်တူင်ႇဝူင်းၵူၼ်းၼႆႉ ဢၼ်ၼႆႉပေႃႈမႄႈၶႂ်ႈႁႂ်ႈပဵၼ်လုၵ်ႈလၢင်းၸိူင်ႉၼၼ်။ တႄႇဝႃႈ ဢၼ်လုၵ်ႈလၢင်းၵႂႃႇႁဵတ်းၼႆႉ မၢင်မဵဝ်းၼႆႉ မၼ်းႁၢၼ်ၶတ်းၵၼ်တင်းဢၼ်ပေႃႈမႄႈၶႂ်ႈႁႂ်ႈပဵၼ်ၶႃႈၼေႃႈ။ ပေႃႈမႄႈဝႃႈ ယႃႇပေၵိၼ်လဝ်ႈ မၼ်းၵိၼ်လဝ်ႈ၊ ယႃႇပေၵႂႃႇလႄႇ မၼ်းၵေႃႈၵႂႃႇလႄႇၶႃႈၼေႃႈ။ ႁႂ်ႈႁဵၼ်းလိၵ်ႈႁဵၼ်းလၢႆး မၼ်းၵေႃႈသမ်ႉပၢႆႈၵျွင်း ဢမ်ႇၶႂ်ႈႁဵၼ်းလိၵ်ႈႁဵၼ်းလၢႆးၼႆၶႃႈၼေႃႈ။ ၵႂႃႇၸွမ်းၽိူၼ်ႇၽုင် ဢၼ်တီႈလုတ်ႇသီႇလိၵ်ႈ ၵိၼ်လဝ်ႈမဝ်းယႃႈ ၵႂႃႇၸွမ်းဝၢႆးလုၼ်ႈ ၵၢင်ၶမ်ႈၵၢင်ၶိုၼ်း ၵႂႃႇၽိတ်းႁူဝ်ၵၼ် တႅၼ်ႇႁူဝ်ၵၼ် ၽၼ်းၵၼ် တမ်ႇၼူတ်ႇ တီႉၺွပ်း ယဵတ်ႈၶွၵ်ႈ ၸိူဝ်းၼႆႉ ပေႃႈမႄႈဢမ်ႇၶႂ်ႈႁႂ်ႈမၼ်းၵႂႃႇၸွမ်းၸိူဝ်းၼၼ်ႉ မၼ်းသမ်ႉၵႂႃႇၼၼ်ႉၶႃႈၼႃႇ။ ႁႂ်ႈၵိုင်ႇပုတ်ႈႁိူၼ်းယေးၼႆၶႃႈဝႃႈ။ ၶေႃႈထီႉသွင်ၼႆႉ ႁႂ်ႈပဵၼ်လုၵ်ႈလၢင်းၵေႃႉဢၼ်ၵိုင်ႇပုတ်ႈႁိူၼ်းယေးၼၼ်ႉ။ လုၵ်ႈလၢင်းဝႃႈယၢပ်ႇဝႃႈယၢပ်ႇဝႃႈႁၢႆႉဝႃႈတိုဝ်ႉၸိူဝ်းၼႆႉ ဢမူၺ်ႇဢုၵ်ႉၸႃႇပိၵ်ႉၸေးပေႃႈမႄႈၼႆႉ ဢမ်ႇၵိုင်ႇထိုၵ်ႈႁပ်ႉၶၢမ်ႇၼႆၶႃႈဝႃႈၼေႃႈ။ ဢမ်ႇၵိုင်ႇထိုၵ်ႈႁပ်ႉၶႃႈ။ မိူင်းထႆးၼႆႉပဵၼ်ႁိုဝ် မီးလုၵ်ႈလၢင်းသီႇၵေႃႉ သွင်ၵေႃႉၼႆလႄႈ တႃႇၵေႃႉၼႆႉဝႃႈငၢႆႈ တႃႇၵေႃႉၼႆႉဝႃႈယၢပ်ႇၼႆ ပေႃႈမႄႈၼႆႉၶႂ်ႈပၼ်ၵေႃႉဝႃႈငၢႆႈၶႃႈ။ ၵေႃႉဝႃႈယၢပ်ႇၼႆႉ ဢမ်ႇၶႂ်ႈပၼ်။ ၵူၺ်းၵႃႈ သမ်ႉတေၵႃႈလႆႈပၼ်ၽဵင်ႇပဵင်းၵၼ်ၼင်ႇၵဝ်ႇ ပေႃးၽႄၵၼ်မႃးၵၼ်ၼႃႇ ပေႃးဢမ်ႇၽဵင်ႇပဵင်း ၵေႃႉၼၼ်ႉသမ်ႉတေဢမ်ႇႁၢၼ်ႉၸႂ်ၵၼ်ၼေႃႈ။ သင်ၸိူဝ်ႉဝႃႈ သီႇၵေႃႉၸၢႆးၶဝ်ၼႆႉ ၶဝ်ၵတ်ႉၶဝ်ၶႅၼ်ႇ ၶဝ်ႁူႉၵႂၢမ်းဝႃႈငၢႆႈၵူႈၵေႃႉၼႆ ပေႃႈမႄႈၵေႃႈတေႁၵ်ႉၶဝ်ၽဵင်ႇပဵင်းၵၼ်ၵူႈၵေႃႉလႄႈ ပေႃးငိုၼ်းမီး 100,000 ၼႆ ပေႃႈမႄႈၶႂ်ႈၽေမႅင်ႇၶိုင်ႈၶိုင်ႈၵၼ် ႁႂ်ႈလႆႈၵေႃႉ 25,000 25,000 ၼႆၵူႈၵေႃႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ တႄႇဝႃႈ မၢင်ၵေႃႉၶီႈၶၢၼ်ႉ မၢင်ၵေႃႉဝႃႈယၢပ်ႇ မၢင်ၵေႃႉၵေႃႈဝႃႈငၢႆႈၼႆ ပေႃႈမႄႈၼႆႉ ငိုၼ်းသႅၼ်ၼႆႉ ၶႂ်ႈဢဝ်ၵႂႃႇၵွင်မၼ်းၵေႃႈဝႃႈငၢႆႈ ၵေႃႉလဵဝ်ၵူၺ်းၶႃႈ။ ၵေႃႉဝႃႈယၢပ်ႇဝႃႈတိုဝ်ႉၸိူဝ်းၼႆႉ ဢမ်ႇၶႂ်ႈပၼ်။ ၵူၺ်းၵႃႈ ဢမ်ႇၶႂ်ႈပၼ်ၼႆၵေႃႈ သမ်ႉတေၵႃႈလႆႈပၼ်ယူႇ။ ၵွပ်ႈပိူဝ်ႈဝႃႈ ပေႃးပၼ်ၵေႃႉၼၼ်ႉၵေႃႉလဵဝ်ၼႆ မၼ်းတေၸၢင်ႈၶီႈၵႄႉၵေႃႉၼၼ်ႉႁႅဝ် မႃးၶႃႈၵေႃႉၼၼ်ႉတၢႆ။ ၵမ်ႈၽွင်ႈၼႆႉ ၶႃႈၵၼ်တၢႆ ယွၼ်ႉဢုၵ်ႉၸႃႇပိၵ်ႉၸေးပေႃႈမႄႈၵေႃႈမီးၶႃႈၼႃႇ။ ၵဝ်ၶႂ်ႈလႆႈႁိူၼ်း ၵဝ်ၶႂ်ႈလႆႈယေး ၵဝ်ၶႂ်ႈလႆႈၼႃးႁႂ်ႈၼႃႇ ပၼ်ၽဵင်ႇၵၼ်ဝႃႈၼႆ မႃးၶႃႈၵၼ်တၢႆ ပီႈၼွင်ႉၽွင်ႈလွင်ႉၵၼ် ၽႅဝ်သၢၼ် ၽႅဝ်ႁူင်းတမ်းရူတ်ႇ ၸိူဝ်းပုၼ်ႉၵေႃႈမီးၼမ်ၼႃႇၶႃႈၼႃႇ တၢင်းမိူင်းထႆး။ ႁႂ်ႈၵိုင်ႇပုတ်ႈႁိူၼ်းယေးၼႆ ၶေႃႈထီႉသွင်ဢႃႇ လူႇပၼ်ၸေးၸႅၵ်ႇႁွတ်ႈၼႆၶႃႈဝႃႈ။ ၶေႃႈထီႉသၢမ်ၼႆႉၶႃႈၼေႃႈ လူႇပၼ်ၸေးၸႅၵ်ႇႁွတ်ႈၼႆ မိူဝ်ႈၽွင်းဝႃႈ ပေႃႈမႄႈႁဝ်းၶႃႈ လပ်းတႃလိုမ်းမိူင်းၵႂႃႇၼၼ်ႉၼႆ ပေႃႈမႄႈၼႆႉ မိူဝ်ႈၶဝ်ပႆႇတၢႆၼၼ်ႉ ၶဝ်တေဝူၼ်ႉဝႃႈ ဢေႃႈ ပေႃႈႁဝ်းလႆႈတၢႆ သဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼႆ လုၵ်ႈႁဝ်းၼႆႉ တေႁဵတ်းပၼ်ႁႅၼ်းပၼ်ႁဝ်းယူႇၵႂႃႇၼႆ တေႁႅၼ်းသွမ်းပၼ် တေႁႅၼ်းၵူဝ်ႇၸႃးပၼ် ႁႂ်ႈႁဝ်းလႆႈၵုသူဝ်ႇယူႇၵႂႃႇၼႆဝႃႈ။ ယဝ်ႉၵေႃႈ မွင်းပၢႆႈလုၵ်ႈၸိူင်ႉၼၼ်ၶႃႈၼေႃႈ။ ၶေႃႈထီႉသၢမ်။ ၶေႃႈထီႉသီႇၼႆႉ တူၺ်းလူၸိူဝ်ႉၶိူဝ်းၵႂႃႇၼႃႇ။ ဢၼ်ပဵၼ်ၸိူဝ်ႉၶိူဝ်းပေႃႈမႄႈၽၢႆႇမႄႈမီးလၢႆၵေႃႉ ပီႈၼွင်ႉၽၢႆႇမႄႈမီးလၢႆၵေႃႉ ၽၢႆႇပေႃႈမီးလၢႆၵေႃႉၼႆ ၶႂ်ႈႁႂ်ႈလုၵ်ႈလၢင်းၼႆႉ ႁူႉၸၵ်းဝႃႈ ပီႈၼွင်ႉႁဝ်းၵေႃႉလႂ်ပဵၼ်ၽႂ် ၵေႃႉလႂ် ၽႂ်ပဵၼ်ပူႇပဵၼ်လုင်းပဵၼ်ပႃႈၼႆၶႃႈၼေႃႈ။ မိူင်းႁဝ်းတႄႉ ပိူၼ်ႈတေၵႆႉဢဝ်လုၵ်ႈလၢင်းႁဝ်းၵႂႃႇၵၼ်ႇတေႃးၶႃႈၼေႃႈ။ ၵႂႃႇၵၼ်ႇတေႃး ႁိူၼ်းပူႇ ႁိူၼ်းၼၢႆး ႁိူၼ်းပေႃႈ ႁိူၼ်းမႄႈ ႁိူၼ်းပီႈ ႁိူၼ်းၼွင်ႉၼႆၶႃႈၼေႃႈ။ ယဝ်ႉၵေႃႈ တူၺ်းလူၸိူဝ်ႉၶိူဝ်းၵႂႃႇ ပေႃးတႃႇလုၵ်ႈလၢင်းႁဵတ်းႁႃယိူင်ႈၼႆယဝ်ႉၼႆၶႃႈၼေႃႈ။ ၶတ်းသၢင်ႈၼႃႈၵၢၼ်ပွင် ၼိုင်ႈ လဵင်ႉလႃၽေးၵုင်ႇၵႂၢင်ႈၼႆၶႃႈၼေႃႈ။ သွင် ၶတ်းသၢင်ႈၼႃႈၵၢၼ်ပွင်။ သၢမ် ႁႂ်ႈၵိုင်ႇပုတ်ႈႁိူၼ်းယေး။ သီႇ လူႇပၼ်ၸေးၸႅၵ်ႇႁွတ်ႈ။ ႁႃႈ တူၺ်းလူၸိူဝ်ႉၶိူဝ်းၵႂႃႇ ဝူတ်ႈတႃႇလုၵ်ႈလၢင်းႁဵတ်းႁႃယိူင်ႈၼႆယဝ်ႉၼႆ။ ဢၼ်ၼႆႉပဵၼ်ဝူတ်ႈတြႃးလုၵ်ႈလၢင်း လူဝ်ႇလႆႈႁဵတ်းပၼ်ပေႃႈမႄႈၼႆႉ မီးႁႃႈပိူင်ၸိူင်ႉၼႆၼႆ ၽြႃးပဵၼ်ၸဝ်ႈႁေႃးဝႆႉ တီႈၼႂ်း သင်ႇၵႃႇရေႃးဝႃႇတသုတ်ႈၶႃႈၼေႃႈ။ ၼႂ်းၽြႃးပဵၼ်ၸဝ်ႈၶဝ်ႁေႃးမႃး ႁဝ်းၶႃႈလူဝ်ႇလႆႈ ၼိုင်ႈ ၶတ်းသၢင်ႈၼႃႈၵၢၼ်ပွင်ၼႆၶႃႈၼေႃႈ။ ပေႃႈမႄႈႁဝ်းႁဵတ်းၵၢၼ်ၸိူင်ႉႁိုဝ် ႁဵတ်းၵၢၼ်ႁႆႈၵၢၼ်သူၼ်ၵၢၼ်ၼႃးၼႆ ဢမ်ႇၼၼ်ၵေႃႈ ႁဵတ်းၵၢၼ်ၵႃႉၵၢၼ်ၶၢႆ ႁဵတ်းၵၢၼ်သႅင်ႇၵၢၼ်လၢၼ်ႉ ႁဵတ်းၵၢၼ်ၵုမ်ႇပၼီႇပေႃႇရိသတ်းၼႆၼႆႉ ႁဝ်းလူဝ်ႇၸွႆႈပေႃႈမႄႈႁဝ်းႁဵတ်းၼၼ်ႉၶႃႈၼႃႇ။ ပေႃးဝႃႈပေႃႈမႄႈႁဝ်းလပ်းတႃလိုမ်းမိူင်းၵႂႃႇယဝ်ႉၼႆ ႁဝ်းၵေႃႈတေလႆႈပုတ်ႈဢဝ်ႁဵတ်း ႁဵတ်းၵႂႃႇပဵၼ်ၵႂႃႇၼၼ်ႉၶႃႈၼႃႇ။ ပေႃးႁဝ်းဢမ်ႇႁဵတ်းပၼ် ပေႃႈႁဝ်းႁဵတ်းယၢင်ႇလဵဝ် မႄႈႁဝ်းႁဵတ်းယၢင်ႇလဵဝ်ၼႆ ပေႃးမိူဝ်ႈဝႃႈပေႃႈမႄႈသဵင်ႈၵၢမ်ႇၵႂႃႇယဝ်ႉၼႆ ႁဝ်းတေဢမ်ႇမေႃၵၢၼ်မေႃငၢၼ်းၼႆ ၵမ်းလိုၼ်းမႃး ဢၼ်ပေႃႈမႄႈႁဵတ်းဝႆႉၸိူဝ်းၼႆႉၵေႃႈ တေၶၢႆပေႃးၶၢႆပႄးၵိၼ်ၼႆ ၵမ်းလိုၼ်းသုတ်းမႃး ၵႂႃႇႁဵတ်းၶီႈၶႃႈပိူၼ်ႈ ၵႂႃႇႁဵတ်းလုၵ်ႈၸၢင်ႈပိူၼ်ႈ ၵိၼ်လၢႆးဝၼ်းဝၼ်းလႆႈဝၼ်းၼၼ်ႉၼၼ်ႉၶႃႈၼႃႇ။ ၼိုင်ႈ ၶတ်းသၢင်ႈၼႃႈၵၢၼ်ပွင်၊ သွင် ႁႂ်ႈပူႇ ၼိုင်ႈ လဵင်ႉလႃၽေးၵုင်ႇၵႂၢင်ႈၼႆၼၼ်ႉၶႃႈ။ သွင် ၶတ်းသၢင်ႈၼႃႈၵၢၼ်ပွင်၊ သၢမ် ႁႂ်ႈၵိုင်ႇပုတ်ႈႁိူၼ်းယေး၊ သီႇ လူႇပၼ်ၸေးၸႅၵ်ႇႁွတ်ႈ၊ ႁႃႈ တူၺ်းလူၸိူဝ်ႉၶိူဝ်းၵႂႃႇ ဝူတ်ႈတႃႇလုၵ်ႈလၢင်းႁဵတ်းႁႃယိူင်ႈၼႆယဝ်ႉၼႆ ၼႂ်းၽြႃးပဵၼ်ၸဝ်ႈႁေႃးမႃးၶႃႈၼေႃႈ။ ၶမ်ႈၼႆႉၼႆၵေႃႈ ၶႃႈႁဝ်းၸၢႆးၶမ်းလၢဝ်ၶႃႈၼေႃႈ၊ ဢမ်ႇၼၼ်ၵေႃႈဝႃႈ လုင်းၶမ်းလၢဝ်ၵေႃႈလႆႈၶႃႈၼေႃႈ။ ဢႃႇယုၵေႃႈယႂ်ႇမႃးယဝ်ႉ၊ ၸိူဝ်းပဵၼ်ဢွၼ်ႇၸၢႆးဢွၼ်ႇယိင်းႁဝ်းၶဝ်ၼႆၵေႃႈ တေႁွင်ႉဝႃႈလုင်းယဝ်ႉၶႃႈၼေႃႈ။ ၸိူဝ်းဢၼ်တၢၼ်ႇႁဝ်းၼႆၵေႃႈ တေႁွင်ႉၵၼ်ဝႃႈ ၸၢႆးၶမ်းလၢဝ်ၼႆၶႃႈၼေႃႈ။ ဢဝ်မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၼၼ် ၼႂ်းဝၼ်းၼႆႉၵေႃႈ ၶႃႈႁဝ်းၸၢႆးၶမ်းလၢဝ်ၶႃႈၼေႃႈ လႆႈဢဝ်တင်း ဝူတ်ႈတြႃးလုၵ်ႈလၢင်းႁႃႈပိူင် ဢၼ်လူဝ်ႇလႆႈႁဵတ်းပၼ်ၼိူဝ်ပေႃႈမႄႈႁႃႈပိူင်ၼၼ်ႉ မႃးၽၢၵ်ႇပၼ်ပေႃႈမႄႈပီႈၼွင်ႉႁဝ်းၶႃႈ လႄႈ ၼုမ်ႇယိင်းၼုမ်ႇၸၢႆးႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႅၼ်းတေႃႈဢွၼ်ၵၼ်ၸွႆႈတူၺ်းလူလုမ်းလႃး ပေႃႈမႄႈထဝ်ႈၵႄႇႁဝ်းၶႃႈသေၵမ်းၼႆ ယႃႇပေပွႆႇပိုၼ်ႉပွႆႇပႅတ်ႈၶဝ်ၶႃႈၼေႃႈ။ ႁႂ်ႈမေႃႁူႉၵုင်ႇၵျေးၸူး လႄႈ တွပ်ႇတႅၼ်းၵုင်ႇၵျေးၸူး ပေႃႈမႄႈသေၵမ်းၼႆ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼိုင်ႈၶႃႈ။ မႂ်ႇသုင်ၶႃႈ။